မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ၵ ဝႃႈၵႆႇ၊ ၶ ဝႃႈၶႆႇ၊ င ဝႃႈငူး ယဝ်ႈၵႂႃႇယဝ်ႉၶႃႈ။ ၵမ်းၼႆႉ ႁွတ်ႈမႃးထိုင် ၸ ဝႃႈၸၢင်ႉ၊ ၸ ဝႃႈၸၢင်ႉ ပႆဢူင်ႉဢၢင်ႉ။ ၸ ဝႃႈၸၢင်ႉၶႃႈ၊ ၵႂၢမ်းၵပ်းထုၵ်ႇၶႃႈ။ မိူင်းၶႄႇၼႆႉ မီး မိူဝ်ႈပူၼ်ႉမႃး မိူဝ်ႈၵွၼ်ႇ မိုၼ်ႇသိုၼ်းၵွၼ်ႇ မီးၸိုဝ်ႈၼမ်ၼႃႇ၊ မၢင်တီႈၵေႃႈတႅမ်ႈဝႃႈ ၵျူးၵေႃႇလႅင်း၊ မၢင်တီႈၵေႃႈတႅမ်ႈဝႃႈ ၵျူးၵေႃႇလႅင်ႉ၊ မၢင်တီႈၵေႃႈတႅမ်ႈဝႃႈ ၶဵဝ်ၵေႃႇလႅင်။ ၵိူတ်ႇတီႈ လွႆငိူၵ်ႈၼွၼ်းၼႃႇ၊ လွႆငိူၵ်ႈၼွၼ်း။ ၼႂ်းၵႂၢမ်းၶႄႇသမ်ႉ တႅမ်ႈဝႃႈ ၶူင်ပဵင်ႉ၊ ယူႇတီႈလွႆငူဝ်းလၢင်းၵၢင်၊ ပွင်ႇဝႃႈ လွႆငိူၵ်ႈၼွၼ်း။ ၵူၼ်းမီးတၢင်းႁူႉ ဢၼ်ၼၼ်ႉၼၼ်ႉ ပဵၼ်ၵူၼ်းႁူႉ လွင်ႈထၢတ်ႈသီႇပႃး။ မိူဝ်ႈလဵဝ် မိူဝ်ႈၼႆႉ ၽူၼ်တေတူၵ်း၊ ထႅင်ႈ 5 ဝၼ်း ၽူၼ်တေတူၵ်း၊ ထႅင်ႈ 5 ဝၼ်း မွၵ်ႇၵုမ်ႈတေသုမ်ႇ၊ ထႅင်ႈ 5 ဝၼ်း လႅတ်ႇတေႁႅင်ႈ၊ ထႅင်ႈ 5 ဝၼ်း ၽူၼ်တေလူင်း၊ ထႅင်ႈ 5 ဝၼ်း မွၵ်ႇၵုမ်ႈတေသုမ်ႇ။ မၼ်းႁူႉဢွၼ်တၢင်း ၶၢဝ်းတၢင်း 5 ဝၼ်း။ ၶႄႇၶဝ်ယုၵ်ႉယွင်ႈဝႃႈ ပဵၼ်ၽူႈမီးတၢင်းႁူႉ၊ ပဵၼ်ၽူႈလူင်ႉလႅၼ်ႇ ၼႂ်းၵၢၼ်ၵူႈပၢႆးပၢႆး။ ၶဝ်ႁွင်ႉဝႃႈ သယႃႇ၊ ၵႂၢမ်းတႆးဝႃႈ ၶူးၼေႃႈ၊ ၵႂၢမ်းတႆးဝႃႈ ၶူး၊ ပဵၼ်ၶူးၼႃႇ၊ ပဵၼ်ၸဝ်ႈၶူး။ ပေႃးၵႂၢမ်းထႆးၼႆႉဝႃႈ ဢႃႇၸၢၼ်ႇၶူင်ပဵင်ႉ၊ ႁွင်ႉဝႃႈ ဢႃႇၸၢၼ်ႇၶူင်ပဵင်ႉ။ ဢႃႇၸၢၼ်ႇၶူင်ပဵင်ႉၼႆႉၼႃႇ၊ ဢႃႇၸၢၼ်ႇၼႆႉ ပွင်ႇဝႃႈ ၶူးၼၼ်ႉၼႃႇ ၼႃႇ၊ ဢႃႇၸႃႇရိယ။ ၶူင်ပဵင်ႉၵေႃႈ ပဵၼ်ၸိုဝ်ႈမၼ်းၼၼ်ႉၼႃႇၼေႃႈ။ ႁူႉမိူဝ်ႈလဵဝ်ဢႃႉ၊ ႁူႉလႆႈ လွင်ႈလူမ်း လိၼ် ၾႃႉ ထၢတ်ႈၼမ်ႉ လိၼ် ၾႃႉ ၾႃႉၽူၼ် ယႃႇသီႇဢုတု ၾႃႉၽူၼ် ႁူႉလႆႈ။ ပေႃးႁဝ်းမႃးတူၺ်း ၵူၼ်းၶႅၼ်ႇၼႂ်းတႆးႁဝ်းသမ်ႉ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ်ၼႆႉ တႅမ်ႈဝႆႉၼႂ်းသႃႇသၼႃႇမၢင်းၸႅၼ်ႇၼၼ်ႉ မၼ်းၸဝ်ႈတၢႆၵႂႃႇလႆႈ 400 ပီယဝ်ႉ။ မၼ်းၸဝ်ႈၼပ်ႉဝႆႉဝႃႈ ပေႃးပီသႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင်ႈလႄႈ မႄးလဝ်း ဢၢႆႈသၢဝ်ၼၢဝ် တၵ်းလႆႈႁဵတ်းၶုၼ် ၵူၼ်းမီးမုၼ် တၵ်းလႆႈပၢႆႈမိူဝ်းယူႇၼိူဝ်ၵျွင်းၼႃႇ။ ၵူၼ်းမီးလႄႈၵူၼ်းႁူႉ လႅၼ်ႈၶဝ်ႈၸူႉၼႂ်းဝဵင်းၼႃႇ။ ဢၢႆႈသၢဝ်ၼၢဝ် ဢၢႆႈဢႅဝ်ယၢဝ်း တေလႆႈႁဵတ်းၶုၼ်ၼႃႇ။ ဢလူဝ်ႇလူဝ်ႇ မၼ်းမၢၼ်ႇၼႃႇ ၼႃႇ။ သႃႇသၼႃႇတူၵ်းၶိုင်ႈၵၢင်မႃးၼႆႉ မိူဝ်ႈလဵဝ်ၼႆႉ သႃႇသၼႃႇတူၵ်းၶိုင်ႈၵၢင် ပေႃးလိူဝ်ၼႃႇၼေႃႈ။ မၼ်းၸဝ်ႈဝႃႈ သႃႇသၼႃႇပီမိူင်း ႁိူဝ်ႈႁိူင်း 2559၊ 60 ၵႂႃႇမိူဝ်းၼႃႈ သူပႂ်ႉထႃႈတေႁၼ် ဢၼ်ပဵၼ်ၵူၼ်းႁဝ်း ဢမ်ႇႁဵတ်းၵေႃႉၵၼ် ၵူမ်ႈႁူဝ်သေပႆတၢင်း ၵႂႃႇၸွမ်းတၢင်း ၶူဝ်ၶိၵ်ႉၶိၵ်ႉၶွၵ်ႉၶွၵ်ႉ ၼင်ႈၵေႃႉလဵဝ်ၵေႃႈ ၶူဝ်ငိၵ်းငိၵ်းငွၵ်းငွၵ်း ယူႇၵေႃႉလဵဝ်ၵေႃႈ ၶူဝ်ၶိၵ်ႉၶိၵ်ႉၶွၵ်ႉၶွၵ်ႉဢႃႈ။ ၸဝ်ႈႁဝ်းၸပ်းလႅပ်ႈဝႆႉ ၵႂၢမ်းပွၵ်ႈၸဝ်ႈႁဝ်းၼၼ်ႉၼႃႇ။ ၸဝ်ႈၵၢင်းသိူဝ်တႅမ်ႈဝႆႉမိူဝ်ႈၵူႈပွၵ်ႈ 1960 ထိုင် 60 ၵႂႃႇတၢင်းၼႃႈၼႆဝႃႈ။ ၵူၼ်းၵႂႃႇတၢင်းၼႃႈ ဢမ်ႇဝၢႆႇတူၺ်းၽႂ် ၵူမ်ႈႁူဝ်ပႆတၢင်း မိူင်းၼွၵ်ႈလႄႈမိူင်းၼႂ်း ၼင်ႈသေလၢတ်ႈတေႃႇၵၼ်ၼႃႇ၊ မိူင်းတႆးလႄႈမိူင်းထႆး ၼင်ႈသေဢုပ်ႇၵၼ် ယုမ်ႉယုမ်ႉၶူဝ်ၶူဝ် တူဝ်ဢမ်ႇႁၼ်သမ်ႉ ယုမ်ႉၸူးၵၼ်လႆႈ၊ တူဝ်ဢမ်ႇႁၼ် ယုမ်ႉၸူးၵၼ်လႆႈ၊ တူဝ်ဢမ်ႇႁၼ် ႁၢမ်းလၢတ်ႈတေႃႇၵၼ်လႆႈဝႃႈ။ မၼ်းၸဝ်ႈဝႃႈဝႆႉ မႅၼ်ႈၵူႈမဵဝ်းၶႃႈၼႃႇ။ ပူၼ်ႉမႃး 400 ပီၼၼ်ႉ မၼ်းၸဝ်ႈတွၵ်ႇဝႆႉၼႆ မိူဝ်ႈလဵဝ်ၼႆႉ မႅၼ်ႈၵူႈမဵဝ်းဢႃႈ။ ၼင်ႈသေ ၶူဝ်ၶိၵ်ႉၶိၵ်ႉၶွၵ်ႉၶွၵ်ႉ။ ၵူၼ်းတေႃႈလဵဝ်ၼႆႉ ၼင်ႈယိပ်းၽူင်းႁႂ်ႈ ၶူဝ်ၶိၵ်ႉၶိၵ်ႉၶွၵ်ႉၶွၵ်ႉဢႃႈ ဢုပ်ႇ မိူင်းတႆးလႄႈမိူင်းထႆး ၼင်ႈဢုပ်ႇၵၼ်ၼႆႉ မၢၼ်ႇဢဝ် မၢၼ်ႇဢဝ်ၶႃႈၼၼ်ႉ။ မီးၼႂ်းမၵ်ႉၵထႃႉ ၸဝ်ႈၵၢင်းသိူဝ်ၼၼ်ႉ ပပ်ႉႁဝ်းၶႃႈယင်းမီးၼႃႇ။ မၼ်းတႅမ်ႈဝႆႉမၢၼ်ႇၵျႃႉၶႃႈ။ ပီသႃႇသၼႃႇပီၼႆႉ တေပဵၼ်ၼႆ၊ သႃႇသၼႃႇပီၼႆႉ တေပဵၼ်ၼႆ။ ၼပ်ႉၵႂႃႇတၢင်းၼႃႈ ပဵၼ် 500 ပီ 700 ပီၵေႃႈမႅၼ်ႈ။ လီဢၢမ်းၵျႃႉ။ ပေႃးႁဝ်းမႃးဝူၼ်ႉတူၺ်းၼႆႉ ဢၼ်ၵူၼ်းထႆးၶဝ်ဝႃႈ เทพเจ้า ၼႃႇ เทพเจ้า ပေႃးၵႂၢမ်းတႆးႁဝ်းတေဝႃႈ ၸဝ်ႈၶုၼ်သၢင်ၼႃႇ ၽူႈႁူႉႁၼ် ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင်ၼႃႇ ဢမ်ႇဝႃႈႁဵင်ပီ ဢမ်ႇဝႃႈလၢႆႁဵင်ပီ ႁူႉႁၼ်တၢင်းၼႃႈတၢင်းလင် တွၵ်ႇလႆႈၼပ်ႉလႆႈ ႁူႉလႆႈ တေဢၢမ်းၵႄႈ။ Namo tassa bhagavato arahato sammāsambuddhassa. Namo tassa bha မႂ်ႇသုင်ၶႃႈ။ မႂ်ႇသုင်ၶႃႈ ၽြႃးၶူးၶႃႈ။ ဢေႃႈ ၶႃႈၶႂ်ႈထၢမ်တူၺ်းဝႃႈ ၶႃႈၶႂ်ႈၶိုၼ်ႈၶိူင်ႈမိုဝ်းထိုဝ်ၵၼ် မီးၶႃႈၼႆ ၶႃႈၶႂ်ႈလၢတ်ႈတူၺ်းၶႃႈၼႃႈ။ ဢေႃႈ။ 094 ဢေႃႈၶႃႈ 094 869 869 4598 4598 094 869 4598 4598 လီၶႃႈ လီၶႃႈ။ လီၶႃႈၼေႃႈ။ မၼ်းၵေႃႈ ၽၢႆႇယၢင်ႇၼၼ်ၼႃႇ။ မီးငိုၼ်းႁေ မီးပိင်ႇၺႃႇႁေ လၵ်းလႅမ်ႁေ ပဵၼ်ၵူၼ်းၵႆႉဝႆႈၽြႃးႁေ လီၵူႈမဵဝ်းၶႃႈ။ ငိုၼ်းၵေႃႈမီး ၽြႃးၵေႃႈၵႆႉဝႆႈ ၵႂႃႇၵျွင်းၵေႃႈၵႆႉ ႁဵတ်းတၢင်းလီၵေႃႈၵႆႉ ၸႂ်ၵေႃႈလီ မီးၸႂ်ဝုၼ်ၸႂ်ၵုသူဝ်ႇ လၢပ်ႈၵေႃႈလီ ထုၵ်ႇႁူၺ်ထုၵ်ႇၶႄၵေႃႈထုၵ်ႇ ႁဝ်းၵေႃႈၵႆႉၵႂႃႇၵၢၼ်ၵႂႃႇၵျွင်း လီၵူႈမဵဝ်းၶႃႈ လီၵူႈမဵဝ်းၶႃႈ။ ဢေႃႈ လီၵူႈမဵဝ်းၶႃႈၼေႃႈ။ ဢေႃႈ လႄႈၵေႃႈ မီးၽဵင်းၼိုင်ႈၶႃႈ ထၢမ်လႆႈဝႃႈၶႃႈ 098 ဢၼ်ထူဝ်းမႃးၼႆႉၶႃႈ။ ဢေႃႈၶႃႈ ဢေႃႈ 098 098 78 098 လႄႈၵေႃႈ 78 478 478 6564 6564 လီဢႃႈ လီဢႃႈ။ ဢေႃႈ လႄႈၵေႃႈ ပိူၼ်ႈၶႃႈ ထူဝ်းဝႆႉ မိူဝ်ႈလဵဝ်ၼႆႉၵေႃႈ လီၶႃႈၼေႃႈ။ လီယူႇၶႃႈ ဢၼ်ၼႆႉၵေႃႈ လီယူႇ။ ဢေႃႈ မၼ်းၵေႃႈ ၽၢႆႇဢၼ်ၼၼ်ႉၼႃႇ ဢၼ်ၽၢႆႇမီးငိုၼ်းၵေႃႈ ပေႃးဝႃႈ မၼ်းမီး 878 ၼႃႇ 878 လႆႈပဵၼ်သထေးၼၼ်ႉၼႃႇ။ ဢေႃႈ မိူဝ်ႈၵိူတ်ႇမႃး ပဵၼ်သထေးၵေႃႈ ပေႃးၸႂ်ႉၸိူင်ႉၼႆ ပဵၼ်သထေးဢေႃႈ။ ဢေႃႈၶႃႈ။ ထၢမ် ၶႂ်ႈထၢမ်ယၢင်ႇလဵဝ် ၵႃႈႁိုဝ်ၼေႃႈ တၢင်းမၼ်းသုင်ႁေ ႁိူၼ်းပဵၼ် ၶၢႆဢိူဝ်ႈၼၼ်ႉၼႃႇ။ တၢင်းသုင်ႁေ ႁိူၼ်းႁႃႉ လူဝ်ႇပၢႆႈ ႁဵတ်းၵၼ်ၼႆ ပေႃးၶႃႈၶၢမ်ႈၶုတ်းၵႂႃႇ ၵေႃႈႁဵတ်းႁိူၼ်းၵၼ်ၼႆ တၢင်းၶိုၼ်ႈပႆၵႂႃႇ ဢၼ်ၶၢမ်ႈႁိူၼ်းၼၼ်ႉ သုင်ႁိူၼ်းၼႆႉၼႃႇ။ လူဝ်ႇပၢႆႈၵေႃႈ တၢင်းသုင်ႁေ ႁိူၼ်းတႄႉ ပေႃးၼႂ်းၵျၢမ်းပိုၼ်းလေႃးၵတႄႉ မၼ်းဝႃႈ ႁႃၵိၼ်ယၢပ်ႇၼႆ ၵမ်းလဵဝ်ႁႂ်ႈ။ ဢေႃႈ တႄႇဝႃႈမၼ်း ၶဝ်ႁဵတ်း တႄႇဝႃႈ တီႈပိုၼ်ႉတီႈမၼ်းၸဵင်ႇၵၼ်ၵမ်းၼႆႉ မၼ်းၶုတ်းၶၢႆၸဵင်ႇၼႆႉၵေႃႈ ႁဵတ်းႁိူၼ်းၼၼ်ႉၼႃႇ။ ဢေႃႈ မၼ်းၵေႃႈ ၶႂ်ႈႁိူၼ်းမွၵ်ႈၼိုင်ႈၼႆႉဢေႃႈ မွၵ်ႈမီး 50 ၼႆႉဢေႃႈ။ လူဝ်ႇၵႂႃႇယူႇတၢင်ႇတီႈ တီႈၼၼ်ႈၵေႃႈ ဝႆႉၶၢတ်ႈပၼ်ပိူၼ်ႈၼေႃႈ ၶၢတ်ႈပၼ်ပိူၼ်ႈ ဢဝ်ငိုၼ်းလိူၼ်ဢဝ် ၵႂႃႇသိုဝ်ႉတၢင်ႇတီႈ။ ဢေႃႈ မီးလၢႆးၵႄႈဢေႃႈ ပေႃးတၢင်းသုင်လိူဝ်ႁိူၼ်းၼႃႇ။ မၼ်းပဵၼ်ပထဝီ မၼ်းပဵၼ်ၽႅၼ်ႇလိၼ်ၼၼ်ႉၼႃႇ။ တၢင်းမၼ်း ႁိူၼ်းမၼ်းပဵၼ်ၼွၵ်ႈႁိူၼ်းၼႆႉ မၼ်းတၢင်းၵႂႃႇ မၼ်းယူႇၵၢင် တၢင်းႁိူၼ်းၼႆႉ ၼမ်ႉၸဵင်ႇ ၼမ်ႉၵုတ်ႉ ၸဵင်ႇၸဵင်ႇ ၵႂႃႇႁဵတ်းႁိူၼ်းၼၼ်ႉၼႃႇ။ လႄႈ ၵႃႈၼၼ်ႉ လင်ၼၼ်ႉ ၶၢတ်ႈပၼ်ပိူၼ်ႈယူႇ ႁဝ်းၵေႃႈယူႇထႅင်ႈတီႈၶႃႈၼႆႉ ယူႇထႅင်ႈ ႁဵတ်းထႅင်ႈလင် ႁဵတ်းထႅင်ႈလင် ႁႂ်ႈၵႆၵႆၼၼ်ႉၼႃႇ။ ႁႂ်ႈ ႁဵတ်းထႅင်ႈလင် ႁိမ်းၼၼ်ႉၵေႃႈလႆႈၶႃႈၼေႃႈ။ ပေႃးမၼ်းယၢၼ်ႁေ မဵတ်ႉ ဢေႃႈ မၼ်းတေသုင်တၢင်းၼႆႉၼေႃႈ ပေႃးႁဵတ်း ပေႃးႁဵတ်း ပေႃးသုင်လိူဝ်တၢင်းလႆႈ ႁႃၵိၼ်ငၢႆႈဢႃႈ။ ဢေႃႈ တႄႇဝႃႈ ဢၼ်ၼၼ်ႉၵေႃႈဝႆႉၼႃႇၼႃႇ။ ဢၼ်ၼၼ်ႉဝႆႉၼၼ်ႉ ၶၢတ်ႈပၼ်ပိူၼ်ႈ ၶၢတ်ႈပၼ်ပိူၼ်ႈယူႇ 1 လိူၼ် 1500 1500 2000 ႁဝ်းၵေႃႈလႆႈငိုၼ်း ၸႂ်ႉၸၢႆႇဢႃႈ။ ႁဵတ်းထႅင်ႈလင် ယႃႇပေၼွၼ်းၶႃႈ ယႃႇပေၼွၼ်းႁိူၼ်းၽႂ်တႄႉ တၢင်းပိူၼ်ႈၼွၼ်း။ ၼႆႉမၼ်းၶဝ်ၶုတ်းၵႂႃႇတၢင်း ပေႃးဝႃႈမၼ်းၸဵင်ႇ ၶဝ်ၶုတ်းၸဵင်ႇ ၶဝ်ႁဵတ်းႁိူၼ်းၼၼ်ႉၼႃႇ မၼ်းၸၼ်ႉလဵဝ်ဝႆႉၶႃႈလူး။ လႄႈၵေႃႈ တၢင်းၽႃႇတၢတ်ႈ ၽႂ်ယူႇႁူဝ်ၼွၵ်ႈၼႆႉၼႃႇ။ ဢေႃႈၶႃႈ။ မၼ်းပေႃးလီၵၼ်ၼေႃႈ။ ပေႃးလီၶႃႈ။ ဢေႃႈ မၼ်းႁႃငိုၼ်းယႃႇပႃးယူႇၶႃႈၼႃႇ။ မၼ်းႁဵတ်းၶိုၼ်ႈၶႃႈ မၼ်းလူၺ်ႈလႄႈဝႃႈ မၼ်းၸရိူၼ်းႁဵတ်း တင်းလုၵ်ႈတင်းလၢင်းၵေႃႈ ပႃးၵၼ်တုၵ်ႉၶ။ လုၵ်ႈလၢင်းႁဝ်း ဝၢႆးမႃးၵေႃႈ ၽၢတ်ႇၽၢတ်ႇၽႄၽႄၵၼ်ၼႆၵေႃႈ တင်းလုၵ်ႈၶွပ်ႈၶူဝ်းၵေႃႈ ၽၢတ်ႇၵၼ်မူတ်း။ ပေႃးႁိူၼ်းၼႆႉ တႅမ်ႇလိူဝ်တၢင်းၼႆႉ လူဝ်ႇပၢႆႈၵႄႈ ၼႂ်းၵျၢမ်းလေႃးၵ ပိူၼ်ႈတႅမ်ႈဝႆႉၶႃႈ။ ပိူၼ်ႈတိတ်း ပိူၼ်ႈယူႇၶႃႈ ႁိူၼ်းတႅမ်ႇလိူဝ်တၢင်းတႄႉ။ ဢေႃႈ ႁိူၼ်းမၼ်းတႅမ်ႇလိူဝ်တၢင်းဢႃႈ။ ယူႇ ၶၢႆႉၵႂႃႇယူႇတၢင်းတီႈၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ဝႆႉၼၼ်ႉၼႃႇ။ ၸူဝ်ႈမႃးၵႃႈဝၼ်းၼၼ်ႉၶႃႈ။ ဢေႃႈၶႃႈ။ ပေႃးဝႃႈ ၶုၼ်ၸၢင်ႈဝႃႈ ႁဝ်းဝႃႈ ႁဝ်းႁဵတ်းၶိုၼ်းၼႆဝႃႈ ႁဵတ်းၵၼ်သုင်ၵၼ်ၼၼ်ႉ ၵေႃႈယူႇတွၼ်ႈလႆႈၶႃႈၼႃႇ။ လႆႈ ပေႃးသုင်တႄႉလႆႈ။ တႄႇဝႃႈ ၶိုၼ်းၼၼ်ႉယူႇၵၼ်ၼႃႇ။ ပိုၼ်ႉလၢင်ႈၼႆႉ ယႃႇပေဝႆႉႁင်းၼႃႇ၊ ပိုၼ်ႉတႂ်ႈၼႆႉ ဝႆႉတီႈၸွတ်ႇၵႃးမဵတ်းလဵဝ်ၵူၺ်း ယႃႇပေယူႇၼႃႇ။ ပိုၼ်ႉလၢင်ႈၼႆႉ ဝႆႉလူင်ႈလူင်ႈ ဝႆႉမိူၼ်ၸိူင်ႉဝႃႈ ပိူၼ်ႈဝႆႉတီႈၸွတ်ႇလူတ်ႉၸွတ်ႇၵႃး ႁႂ်ႈၼၼ်ႉၵူၺ်း ယႃႇပေယူႇလႃးလႃး။ ႁႂ်ႈၶိုၼ်ႈယူႇတၢင်းၼိူဝ်။ ပွႆႇပႅတ်ႈႁႂ်ႈ ပေႃးၼၼ် ဝႆႉၶၢတ်ႈပၼ်ပိူၼ်ႈ၊ ပေႃးမီးၵူၼ်းမႃးယူႇ ၸင်ႇၵွႆႈပၼ်တပႄးယူႇ ပၼ်လုၵ်ႈၼွင်ႉယူႇႁႂ်ႈၼႆ။ ဢၼ်မိူဝ်းယူႇၽႄႈၼိူဝ်တၢင်းၼႆႉ ပေႃးၼႆၵေႃႈ ပႆႇမီးတီႈလိၼ်ထႅင်ႈၵေႃႈ။ ဢေႃႈ ၸူမ်းမႃးၶႃႈ။ ၶႃႈ ၸူမ်းမႃးၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ မီးပီႈၼွင်ႉထူဝ်းမႃးၶႃႈ။ ဢေႃႈ ၵၼ်ႇတေႃးၶႃႈၼေႃႈ။ ၵမ်းၼႆႉ ဢၢၼ်ႇဢဝ်ၶႃႈ ဢၢၼ်ႇဢဝ်ၶႃႈ။ တေၸႃႉဢၢၼ်ႇၶႃႈၼေႃႈ။ ဢၢၼ်ႇယဝ်ႉၶႃႈ ဢၢၼ်ႇယဝ်ႉၶႃႈ။ ၵမ်းၶႅမ်ႉၶႅမ်ႉ ၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်းၼႃႇ။ ၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း။ ၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း။ ဢၼ်ၼႆႉမၼ်းပဵၼ်ၸႃႉၶႃႈ၊ ပေႃးပဵၼ်ၸႃႉၵေႃႈ ၸႃႉလၢႆလၢႆၶႃႈ။ ဢေႃႈ ၸဝ်ႈၼႃးၶႆႈၶိူဝ်းၶဝ်ႈၼႆႉၼႃႇ၊ ၸဝ်ႈၼႃးဢုပ်ႇၶိူဝ်းၶဝ်ႈ။ ၵူၼ်းၸဝ်ႈၵုၼ်ႇ ၶႆႈၶိူဝ်းၵႃႉၶိူဝ်းၶၢႆၼႆၶႃႈ။ ၸဝ်ႈၼႃးဢုပ်ႇၶိူဝ်းၶဝ်ႈ၊ ၸဝ်ႈၵုၼ်ႇဢုပ်ႇၶိူဝ်းၵႃႉၶိူဝ်းၶၢႆၼႆၶႃႈ။ ၸဝ်ႈၼႃးဢုပ်ႇၶိူဝ်းၶဝ်ႈ၊ ၸဝ်ႈၼႃးၶႆႈၶိူဝ်းၶဝ်ႈ၊ ၸဝ်ႈၵုၼ်ႇၶႆႈၶိူဝ်းၶၼ်ၵုၼ်ႇၶိုၼ်ႈၵုၼ်ႇလူင်းၼႆဝႃႈ၊ ၶႆႈၶိူဝ်းၵႃႉၶိူဝ်းၶၢႆၼႆၶႃႈဝႃႈၼႆ။ ၵႂၢမ်းတႆးၵူႈပွၵ်ႈၶႅမ်ႉၼႃႇ။ ၸဝ်ႈႁိူၼ်းလႆႈၵူဝ်ၶႅၵ်ႇ ႁိူဝ်ႇတႅၵ်ႇမိူဝ်ႈမူၺ်ၼွင်းၼႃႇ။ လိူၼ်ၵတ်းၼႆႉ ၶၢဝ်းၵတ်းၼႆႉ မူၺ်ၼွင်း သမ်ႉႁိူဝ်ႇပေႃးတႅၵ်ႇ ၵွပ်ႈပိူဝ်ႈဝႃႈ ၶႅၵ်ႇပေႉၸဝ်ႈႁိူၼ်းၶႃႈ။ ၸဝ်ႈႁိူၼ်းလႆႈၵူဝ်ၶႅၵ်ႇ ႁိူဝ်ႇတႅၵ်ႇမိူဝ်ႈမူၺ်ၼွင်းၼႃႇ။ ၸဝ်ႈႁိူၼ်းလႆႈၵူဝ်ၶႅၵ်ႇ ႁိူဝ်ႇတႅၵ်ႇမိူဝ်ႈမူၺ်ၼွင်းၼႃႇ။ ၶၢဝ်းၵတ်းႁိူဝ်ႇပေႃးတႅၵ်ႇၶႃႈၼႃႇ။ ၶၢဝ်းၵတ်းႁိူဝ်ႇပေႃးတႅၵ်ႇ ပေႃးဝႃႈၶႅၵ်ႇပေႉၸဝ်ႈႁိူၼ်း ၶႅၵ်ႇၼႆႉ ပေႃးပေႉၸဝ်ႈႁိူၼ်းလႆႈ ႁႂ်ႈဢမ်ႇလႆႈလႃးလႃး ၸဝ်ႈႁိူၼ်းလူဝ်ႇလႆႈပေႉၶႅၵ်ႇၶႃႈ။ ဢၼ်ၼႆႉပဵၼ်ဢမၢၼ်ႇတြႃးၶႃႈ။ ဢမၢၼ်ႇတြႃးၼႆႉ တေလႆႈပေႉပိူၼ်ႈ၊ ဢမၢၼ်ႇတြႃး တေလႆႈပေႉ၊ ဢၼ်တီႈၽၢႆႇဢမ်ႇတြႃး တေလႆႈၵၢၼ်ႉ၊ ၶႅၵ်ႇၼႆႉ တေလႆႈၵၢၼ်ႉ၊ ၸဝ်ႈႁိူၼ်း တေလႆႈပေႉ၊ ၼႆႉပဵၼ်ဢမၢၼ်ႇတြႃး။ ၸင်းၵၼ်ပိူဝ်ႈၽွၵ်ႇဝႃႈ ၸႃႉၵၼ်ပိူဝ်ႈၵႆႉၼႄး၊ ၸင်းၵၼ်ပိူဝ်ႈၵႆႉဢုပ်ႇၵႆႉဝႃႈႁင်းၵၼ်ၼႃႇ၊ ၸင်းၵၼ်ပိူဝ်ႈၽွၵ်ႇဝႃႈ ၸႃႉၵၼ်မိူဝ်ႈၵႆႉသႄႉၵႆႉၼႄး၊ ၸင်းၵၼ်မိူဝ်ႈလၢတ်ႈၸႃႉၼႃႇ၊ ၸင်းၵၼ်မိူဝ်ႈလၢတ်ႈၸႃႉ၊ ၸႃႉၵၼ်မိူဝ်ႈၵႆႉသႄႉၼႄးၼႃႇ၊ ၸင်းၵၼ်မိူဝ်ႈၽွၵ်ႇဝႃႈ ၸႃႉၵၼ်မိူဝ်ႈၵႆႉၼႄးၼႃႇ။ ယႃႇပေၼႄးၵၼ် ယႃႇပေၼႄးၵၼ်၊ ပေႃးၼႄးၵၼ်ၼႆ ၸင်းၵၼ်ၼႃႇ။ ၸင်းၵၼ်ယူႇႁူမ်ႈတီႈ ၼႃႈဢမ်ႇၵီႈသေယၢမ်းၼႃႇ၊ ၸင်းၵၼ်ယူႇႁူမ်ႈတီႈ ၼႃႈဢမ်ႇၵီႈသေယၢမ်းၼႃႇ၊ ၸင်းၵၼ်သမ်ႉလႆႈယူႇၸမ်ၵၼ်ၼႆၼႃႇ၊ ၼႃႈဢမ်ႇၵီႈဝႃႈ။ ၸင်းၵၼ်ယူႇႁူမ်ႈတီႈ ၼႃႈဢမ်ႇၵီႈသေယၢမ်းၼႃႇ၊ ၸင်းၵၼ်ဢမ်ႇလႆႈၶေႃႈ ၽူႈၶဵၼ်လေႃႈမႃးၸမ်ၼႃႇ၊ ၸင်းၵၼ်ဢမ်ႇလႆႈၶေႃႈ ယၢၼ်ႇသူႇလေႃႈမႃးၸမ်ၼႃႇ၊ ၸင်းၵၼ်ဢမ်ႇလႆႈၶေႃႈ ၽူႈၶဵၼ်လေႃႈမႃးၸမ်ၼႃႇ။ ပေႃးႁဝ်းၸင်းၵၼ်ၼႆ ၽူႈၶဵၼ်မႃးၸမ်ၵမ်းလဵဝ်ၼႃႇ။ ၽူႈၶဵၼ်ၼႆႉ ၵျၢမ်ႇႁဝ်းဢႃႈ၊ မိူဝ်ႈႁဝ်းၸင်းၵၼ်ၼႃႇ လေႃႈမႃးၸမ်ၵမ်းလဵဝ်။ ၸင်းၵၼ်ဢမ်ႇလႆႈၶေႃႈ ၽူႈၶဵၼ်လေႃႈမႃးၸမ်ၼႃႇ။ ၸၢင်ႈၶမ်းဢမ်ႇၽၢၼ် ၸၢင်ႈသၢၼ်ဢမ်ႇမီးၼႃႇ။ ၸၢင်ႈၶမ်းၼႆႉ တိုၼ်းၽၢၼ်ဝႃႈ၊ ၵူၼ်းသၢၼ်ၵူၺ် သၢၼ်ပဵတ်ႈ သၢၼ်ပႅမ် သၢၼ်သၢတ်ႇၼႆႉ မၼ်းမီးလႆႈဝႃႈ။ ၸၢင်ႈၶမ်းဢမ်ႇၽၢၼ် ၸၢင်ႈသၢၼ်ဢမ်ႇမီးၼႆဝႃႈ။ ၸၢင်ႈၸွပ်ႇၸၢင်ႈထၢမ် ၼၢင်းဢၢမ်ႇပေႃးႁႆႈၼႆဝႃႈ။ ၸၢင်ႈၸွပ်ႇၸၢင်ႈထၢမ် ၼၢင်းဢၢမ်ႇပေႃးႁႆႈ၊ ၸၢင်ႈသွၵ်ႈၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ၊ ၸၢင်ႈသွၵ်ႈၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ၊ ၸၢင်ႈတွပ်ႇထဵင်ၸႃး ၵႂၢမ်းႁႃးဢမ်ႇယမ်၊ ၸၢင်ႈတွပ်ႇၸၢင်ႈထဵင်ၸႃး ၶေႃႈၵႂၢမ်းႁႃးဢမ်ႇယမ်ၼႃႇ။ ပေႃးႁဝ်းတွပ်ႇပိူၼ်ႈထဵင်ပိူၼ်ႈၼႃႇ ထဵင်ၸႃးၼႆႉ ၵႂၢမ်းႁဝ်းၵေႃႈဢမ်ႇယမ်ၼႆဝႃႈ။ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇလီၼႆဝႃႈ။ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇလီ၊ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇလီ၊ ၸၢင်ႈၼႄးၸၢင်ႈပွင်ႉ ၵႆႉသွင်ႉပၢႆႈၵၼ်၊ ၸၢင်ႈၼႄးၸၢင်ႈပွင်ႉ ၵႆႉသွင်ႉပၢႆႈၵၼ်။ ပေႃးၽူဝ်ၸၢင်ႈပွင်ႉ ၸၢင်ႈၼႄးမေးလၵ်ႉပၢႆႈၼႆ ပိူၼ်ႈဝႃႈၼၼ်။ ပေႃႈမႄႈၸၢင်ႈပွင်ႉ ၸၢင်ႈၼႄး ၽူဝ်သမ်ႉပၢႆႈၼႃႇ။ ၸၢင်ႈၼႄးၸၢင်ႈပွင်ႉ ၵႆႉသွင်ႉပၢႆႈၵၼ် ၸၢင်ႈပဵၼ်ၸၢင်ႈဝႃႈ လႆႈၼႃႈၵမ်းသုၼ်ႇၼႃႇ။ ၸၢင်ႈပဵၼ်ၸၢင်ႈဝႃႈ လႆႈၼႃႈၺႃးၵမ်းသုၼ်ႇ။ ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇ။ ၸဝ်ႈၸၢင်ႈယွင်ႈၶွင်ၶူဝ်းၶၢႆ ၶၢႆလႆႈငိုၼ်းလၢႆမိုၼ်ႇ။ ၸဝ်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇၼႃႇ။ ၵူၼ်းၶၢႆၶူဝ်းလႆႈၼေႃႈ မေႃယွင်ႈၶူဝ်းႁဝ်း ၶူဝ်းႁဝ်းၶႅမ်ႉၼႃႇ ၶူဝ်းႁဝ်းလီၼႃႇၼႃႇ။ ၸဝ်ႈယွင်ႈ ၸဝ်ႈယေႃးဝႃႈ ၶွင်ပေႃးလႆႈၶၢႆၵႃႈၼႃႇ။ ၸဝ်ႈမေႃယွင်ႈမေႃယေႃး ၶွင်ပေႃးလႆႈၶၢႆၵႃႈ။ ၸဝ်ႈယွင်ႈၸဝ်ႈယေႃး ၸဝ်ႈၸၢင်ႈယွင်ႈၸၢင်ႈယေႃး ၶွင်ပေႃးလႆႈၶၢႆၵႃႈ။ ၸၢင်ႈယွင်ႈၸၢင်ႈယေႃး ၶွင်ပေႃးလႆႈၶၢႆၵႃႈ။ ၸၢင်ႈယွၼ်းၸၢင်ႈလႆႈ ၸၢင်ႈၶႆႈၸၢင်ႈပွင်ႇ။ ၸၢင်ႈလၢတ်ႈယွမ်ႉၸႂ် ၽႂ်ငိၼ်းၵေႃႈယုမ်ႉ။ ၸၢင်ႈလၢတ်ႈယွမ်ႉၸႂ် ၽႂ်ငိၼ်းၵေႃႈယုမ်ႉ။ ၸၢင်ႈလၢတ်ႈ မေႃလၢတ်ႈထုၵ်ႇၸႂ် ၽႂ်ငိၼ်းၵေႃႈယုမ်ႉ။ ၸၢင်ႈမေႃလၢတ်ႈထုၵ်ႇၸႂ် ၽႂ်ငိၼ်းၵေႃႈယုမ်ႉ။ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်းပဝ်ႇ။ ၸၢင်ႈလႆႈယဝ်ႉဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်းပဝ်ႇ။ ၸၢင်ႈလႆႈယဝ်ႉဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်းပဝ်ႇ။ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႈ။ ၸၢင်ႈလိူၵ်ႈလႆႈဢၼ်လီၼႃႇ ပေႃးႁဝ်းမေႃလိူၵ်ႈၵေႃႈလႆႈဢၼ်လီၼႃႇ။ ၸၢင်ႈသုၵ်ႈၸၢင်ႈသီလႆႈဢၼ်ၵဵင်ႈ။ ၸၢင်ႈဝွၼ်းပိူၼ်ႈၵုမ်ႉ ၸၢင်ႈယုမ်ႉပိူၼ်ႈၸူမ်း။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းၸႂ်မူၼ်ႈၸႂ်သိူဝ်း။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းပိူၼ်ႈၸူမ်းပိူၼ်ႈႁူမ်။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းပိူၼ်ႈႁၵ်ႉပိူၼ်ႈႁွမ်။ ၸၢင်ႈႁႃၸၢင်ႈမိုဝ်း သိုဝ်ႉလႆႈၼမ်ၼမ်။ ၸၢင်ႈဢုပ်ႇၸၢင်ႈယေႃး သိုဝ်ႉပေႃးလႆႈၶၢႆၵႃႈ။ ၸၢင်ႈဢုပ်ႇၸၢင်ႈယေႃး သိုဝ်ႉပေႃးလႆႈၶၢႆၵႃႈ။ ၸၢင်ႈဢုပ်ႇၸၢင်ႈယေႃး သိုဝ်ႉပေႃးၶၢႆၵႃႈ။ ၸၢင်ႈဢုပ်ႇသမ်ႉပဵၼ်ၸွမ်း ၸၢင်ႈၼွမ်းသမ်ႉလႆႈတႄႉ။ ၸၢင်ႈဢုပ်ႇသမ်ႉလႆႈၽၢၼ်း ၸၢင်ႈၵၢၼ်းသမ်ႉၺႃးသၢဝ်ၼွၼ်းၼူၵ်ႇ။ ၸၢင်ႈဢုပ်ႇသမ်ႉလႆႈၽၢၼ်း ၸၢင်ႈၵၢၼ်းသမ်ႉၺႃးသၢဝ်ၼွၼ်းၼူၵ်ႇ။ ၸၢင်ႉသီႇတိၼ်ၸၢင်ႈပႅတ်ႈ ၸၢင်ႉသီႇတိၼ်ႁႃႈငႃး တၢင်ႇသင်မႃးႁႂ်ႈႁူႉ။ ၸၢင်ႉၽိူၵ်ႇပေႉၸၢင်ႉလမ် ပိင်ႇၺႃႇၼမ်ပေႉပိူၼ်ႈ။ ၸၢင်ႉၽိူၵ်ႇပေႉၸၢင်ႉလမ် ပိင်ႇၺႃႇၼမ်ပေႉပိူၼ်ႈ။ ၸၢင်ႉၽိူၵ်ႇပေႉၸၢင်ႉလမ် တၢင်းႁူႉၼမ်ပေႉပိူၼ်ႈ။ ၸၢင်ႉၽိူၵ်ႇပေႉၸၢင်ႉလမ် တၢင်းႁူႉၼမ်ပေႉပိူၼ်ႈၼႃႇ တၢင်းႁူႉပိင်ႇၺႃႇၼမ်ပေႉပိူၼ်ႈဝႃႈ။ ၸၢင်ႉၽိူၵ်ႇပေႉၸၢင်ႉလမ် ပိင်ႇၺႃႇၼမ်ပေႉပိူၼ်ႈ။ ၸဝ်ႈၵိၼ်ဝႃႈၸဝ်ႈမၵ်ႉ ၶႃႈၵိၼ်ဝႃႈၶႃႈႁိတ်ႉ။ ၸဝ်ႈၵိၼ်ဝႃႈၸဝ်ႈမၵ်ႉ ၶႃႈၵိၼ်ဝႃႈၶႃႈႁိတ်ႉ။ ၸဝ်ႈၵုၼ်ႇလႄႈၸဝ်ႈၶူဝ်း သိုဝ်ႉယူဝ်းၵေႃႈၶၢႆလႅၼ်ႇ။ ၸဝ်ႈၵုၼ်ႇလႄႈၸဝ်ႈၶူဝ်း သိုဝ်ႉယူဝ်းၵေႃႈၶၢႆလႅတ်းလႅၼ်ႇ ၶၢႆလႅတ်းၶၢႆလႅၼ်ႇၼႃႇ လၵ်းလႅမ်ၼႃႇ ၵူၼ်းသိုဝ်ႉၵူၼ်းၶၢႆၼႆႉ ၶဝ်လၵ်းလႅမ်ၼႃႇ။ ၸဝ်ႈၵုပ်းတိုဝ်းတွင်း ၸဝ်ႈၵွင်ႁႆႇမူၵ်ႇ။ ၸဝ်ႈၵုပ်းတိုဝ်းတွင်း ၸဝ်ႈၵွင်ႁႆႇမူၵ်ႇ။ ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈလိူမ်ႈၼႃႇ။ ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈလိူမ်ႈ။ ၵူၼ်းၶၢႆၶူဝ်းလၢတ်ႈလႅပ်ႈ ၵူၼ်းၶၢႆဢႅပ်ႇလၢတ်ႈလိူမ်ႈ။ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ။ ၸဝ်ႈၼႃးၶႂ်ႈၶိူဝ်းၶဝ်ႈ ၸဝ်ႈၵုၼ်ႇၶႂ်ႈၶိူဝ်းၵႃႉၶိူဝ်းၶၢႆ။ ၸဝ်ႈၼႃးၸူမ်းၽူၼ် ၸဝ်ႈၵုၼ်ႇၸူမ်းပွႆး။ ၸဝ်ႈၼႃးမွင်းၽူၼ် ၵူၼ်းၵႃႉမွင်းလႅတ်ႇ။ ၸဝ်ႈပႅၵ်ႇတၢမ်တႃ ၸဝ်ႈပႃၵိၼ်ၶီႈ ၸဝ်ႈၼီႈၵိၼ်လူင်။ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈမေႃႈၵိၼ်မေႃႈမၢင်ႈ ၸဝ်ႈၶမ်းၵိၼ်ၵႂၢင်းတွင်း ၸဝ်ႈယႃႈၸဝ်ႈလဝ်ႈ ယေႈထဝ်ႈယေႈပႅတ်ႈလၢႆ ၸဝ်ႈလႄႈၶႃႈႁွမ်ၸႂ် ၼႃႈမိူင်းသႂ်ပၢင်ၸိုၼ်ႈ ၸဝ်ႈလႆႈၼႃႈၶႃႈလႆႈတၢႆ ၸဝ်ႈႁိူၼ်းလႆႈၵူဝ်ၶႅၵ်ႇ ႁိူဝ်ႇတႅၵ်ႇမိူဝ်ႈမူၺ်ၼွင်း ၸဝ်ႈဢမ်ႇယွင်ႈၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈပိူၼ်ႈဢမ်ႇႁူႉ ၸဝ်ႈၶႄႇတႆႈၾႆး ၸဝ်ႈတႆးလႅတ်ႇမႆႈ ၸဝ်ႈၶႄႇတႆႈၾႆး ၸဝ်ႈတႆးတႃဝၼ်းဢွၵ်ႇ ၸဝ်ႈပဵၼ်ၼႃႈ လႃႈပဵၼ်ၽူၼ် ၸဝ်ႈမၢၼ်ႈတႆႈၾႆး ၸဝ်ႈတႆးလႅတ်ႇဢွၵ်ႇ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်း ၸႃႉၶူတ်းငေႃး ၶႅၼ်းသေၼႃႈႁိူၼ်းမေႃးယုင်ႈယုင်ႈ ၸႃႉၸၢင်ႈပွင်ႉ ၶႅၼ်းသေႁႅၼ်းၶူဝ်းသွင်ႉပၢႆႈ ၸႃႉၸၢင်ႈလႃႇ သႃႇလိူဝ်ၸႃႉၸၢင်ႈႁႅမ် ၸႃႉၸၢင်ႈပွင်ႉ ၶႅၼ်းသေၼွင်ႉတွႆႇ မေႃႈတွႆႇဝၢၼ်ႇ ၸႃႉၸဵဝ်းလီ ၶီၸဵဝ်းသိူဝ်း ၸႃႉတေႃႇၸႃႉ ၽႃႉယွၵ်းလႅၵ်ႈၵိူဝ်သၢႆး ၸႃႉတေႃႇၸႃႉ မၢၵ်ႇၼႃႉၵပ်းၶဝ်ႈယဵၼ် ၸႃႉတိုပ်ႉၸႃႉၽၢင်ႈ ႁၢႆႉလိူဝ်ၸႃႉၸၢင်ႈမေႃး ၸႃႉၼႃႈၵူတ်ႉၼႃႈငေႃး ၶႅၼ်းသေၸႃႉၶူတ်းၼွၼ်း ၸႃႉၼႃႈသူမ်ႈ ဢမ်ႇတၼ်း ၸႃႉၵူမ်ႈၼႃႈဢမ်ႇတၵ်ႉသဵင် ၸႃႉၼွၼ်းထုၵ်ႇၼွၼ်းထူ ၶႅၼ်းသေၸႃႉသူပ်းမူတိုပ်ႉၽၢင်ႈ ၸႃႉၼွၼ်းဝၼ်း ၶႅၼ်းသေၸႃႉမေႃးပၼ်းၸင်ႇၸင်ႇ ၸႃႉပႃးလီ ၶီပႃးၸူမ်း ၸႃႉပႃးဝွၼ်း ယွၼ်းပႃးလၵ်ႉ ၸႃႉမႄႈလႅၼ်ႈႁႆႈ ၸႃႉမႄႈလႅၼ်ႈႁႆႈမေႃႈ ၸႃႉပေႃႈလႅၼ်ႈႁႆႈဝၢၼ်ၼေႃႈ။ ၸႃႉမႄႈလႅၼ်ႈႁႆႈမေႃႈ ၸႃႉပေႃႈလႅၼ်ႈႁႆႈဝၢၼ် ၸႃႉမေႃႈၸႃႉႁႆ ပႆတၢင်းပေႃးယွပ်ႇယင်ႇယင်ႇ ၸႃႉယွႆႈၸႃႉယႅမ်ႈ ႁႃလႅမ်တၢင်းၽိတ်းပိူၼ်ႈ ၸႃႉႁူမ်ႈၶီ လီႁူမ်ႈၸၢမ်ႇ ၸႃႉႁဵတ်းၵၢၼ် လီသေၸႃႉၶၢၼ်တွပ်ႇ ၸႃႉႁွပ်ႇၶူဝ်းပၢႆႈ ႁၢႆႉလိူဝ်ၸႃႉထဵင်ၸႃး ၸႃႉဢမ်ႇမီး လီဢမ်ႇသဵင်ႈ ၸႃႉဢမ်ႇမီး လီဢမ်ႇပေႃႇ ၸႃႉဢမ်ႇမီး လီဢမ်ႇမႃး ၸဵပ်းၵေႃႈၸဵပ်းၼင်ႇၵၼ် ယႃႇပၼ်ပိူၼ်ႈတၼ်းတွႆႇထႅင်ႈ ၸဵပ်းတူဝ်ပၢႆႈလွတ်ႈလႆႈ ၸဵပ်းမႆႈၸႂ်ဢမ်ႇၸၢင်ႈဝႄႈ ၸဵပ်းတူဝ်ယႃႇၸဵပ်းၸႂ် ၽႂ်ဝႃႈသင်ယႃႇမူမ်ႇ ၸဵပ်းမီးတီႈလႂ် ၸႂ်မီးတီႈၼၼ်ႈ ၸဵဝ်းယဝ်ႉသမ်ႉလႃႇ ၵႂႃႇႁိုင်သမ်ႉၼႄး ၸဵဝ်းမီးၸဵဝ်းၽၢၼ် ႁဵတ်းၵၢၼ်ဢမ်ႇႁူႉၽၢႆႇ ၸီႉၸူးပိူၼ်ႈသွင်ဢၼ် ၸၼ်ၸူးႁဝ်းသၢမ်ၼိဝ်ႉ ၸုၵ်းလပ်ႉလႅတ်ႇ ၵႅတ်ႇလပ်ႉလူမ်း ၸူႇၸီလႄႈမႅင်းပူႇ လိူတ်ႈသူႈဢမ်ႇမိူၼ်ၵၼ် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမွၵ်ႈႁိူၼ်း ၸူးၸႂ်ၶၢၼ်ႉၸႂ်ၼၵ်း ဢမ်ႇတၵ်ႉသဵင် ဢမ်ႇဢွင်ႇ ၸူးၸႂ်ငိူဝ်ႈၸႂ်ငဝ် ၶႂ်ႈဢဝ်ႁူဝ်တႅတ်ႈၽႃႈ ၸူးၸႂ်သဝ်ႈၸႂ်သႅဝ်း။ ၶႂ်ႈထၢမ်ႁႃလႅဝ်း ႁႃၶွၼ်ႉႁႃၵွင်ႈလွၼ်ႉလွၼ်ႉ ၸူးၸႂ်တိုမ်ၸႂ်ၼၵ်း လိုမ်းလၵ်းလီၵူႈမိူဝ်ႈ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်ပုတ်းၸႂ်ၶၢတ်ႇ ၵူၺ်းၶႂ်ႈပၢတ်ႇၶႂ်ႈထိူဝ် ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်း ၸူးၸႂ်မိူၵ်ႈၸႂ်ယွင်ႇ လတ်းႁႃထွင်ႇႁႃၶွၵ်ႈၵူၺ်းၵူၺ်း ၸူးၸႂ်ႁႄၸႂ်ၵူဝ် ပေႃးၶႂ်ႈဢဝ်တူဝ်မူၵ်းၼႂ်းတိူၵ်ႈ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်ပေႃႉထၢမ်တႅၼ်ႇ ၸူးၸႂ်ဢူၼ်ႈၸႂ်ဢွၼ်ႇ ဢမ်ႇၶွၼ်ႇၶႂ်ႈႁဵတ်းသင် ၸၢႆႇၽူဝ်ႉၸၢႆႇၽႃႉ ၵႃႉမျၢတ်ႈၵေႃႈတိုၼ်းႁၢႆ ၸၢႆႇၽူဝ်ႉၸၢႆႇၽႃႉ ၵႃႉဢမ်ႇတွၼ်ႉလိူဝ် ၸေႃႉၼမ်ႉဢမ်ႇလႆႈတူဝ် လႃႇၽူဝ်တိူဝ်ႉၺႃးမေး လႃႇၼမ်ႉတွင်ႈၸႂ်ပႃ လႃႇမႃတွင်ႈၸႂ်ၸဝ်ႈ ၸိူၵ်ႈၶၢတ်ႇၵေႃႈႁိူဝ်းလႆ မႆႈလုတ်ႈၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယေႈလဵဝ်ယေႈၶႅၼ်းမၼ်ႈ ၸိူၵ်ႈသၢမ်ဝႃး မႃးႁႃသၢမ်ဝွင်ႇ လုၵ်ႈႁႃတွင်ႇ လႅၼ်ႈႁႃၽင်ယွႆး ၸိူၵ်ႈၸၢင်ႉ ၸိုဝ်ႈၸၢင်ႉႁၢင်ႈမႅဝ်း ၸိုဝ်ႈၵေႃႈဢဝ် မဝ်ၵေႃႈပႅတ်ႈ ၸိူဝ်းပေႃႉဢမ်ႇတွင်းဝႆႉ ၵေႃႉၸဵပ်းၼႆႉ တိုၼ်းဢမ်ႇမီးဝၼ်းလိုမ်း။ ၸိူဝ်းႁႃလႆႈဢမ်ႇယၢပ်ႇ ၸိူဝ်းႁၢပ်ႇၼၵ်းတေတၢႆ။ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ။ ၸိူဝ်ႉၽႂ်ၵေႃႈမိူၼ်မၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ။ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ၸွႆႈၵၼ်ၶႆႈၸင်ႇၶိုတ်း ၸွႆႈၵၼ်ပိုတ်းၸင်ႇတိူဝ်ႉ။ ႁိူဝ်ႉၵေႃႈႁူမ်ႈၵၼ်ၶီ လီမႃးႁူမ်ႈၵၼ်ၸၢမ်ႇ ၸွႆႈၵၼ်ဢဝ်ၸင်ႇလႆႈ မႆႈၵၼ်ဢမ်ႇလီ။ ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်းၵႃႉၸင်ႇႁၼ်ၸႂ်။ ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်းၵႃႉၸင်ႇႁၼ်။ ၸႂ်ၵူၼ်းဢမ်ႇလၢမ်းလႆႈ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ယႃႇဝႆႉၸႂ်သတ်း ယႃႇဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ၸႂ်ၵူၼ်းဢမ်ႇလၢမ်းလႆႈ။ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်။ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်။ ၸႂ်ၸႃႉပေႃးလီ ၸႂ်လီပေႃးသိူဝ်း ၸႂ်လီပေႃးလမ် ၸႂ်လမ်ပေႃးလီ။ ၸႂ်သတ်းဢမ်ႇလၢမ်းလႆႈ ၶႂ်ႈႁၢႆႉႁိုဝ်တေလီ။ ၸႂ်မူၼ်ႈၸင်ႇပီး မီးငိုၼ်းၸင်ႇၵႆႉ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ။ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ။ ၸႂ်လမ်ဢမ်ႇဢွၼ်ၵျႃႉ တေႃးသဢမ်ႇဢွၼ်လီ။ ၸႂ်လီႁီၵႂၢင်ႈ ၸႂ်ႁၢႆႉႁႂ်ႈမေးလီ။ ၸႂ်ၶီႁႂ်ႈမေးသိူဝ်း။ ၸႂ်ဢွၼ်ႇမီးတီႈထူင် ၸႂ်လူင်မီးတီႈတိူၵ်ႈ။ ၸႂ်ႈၵေႃႈဢဝ် မဝ်ၵေႃႈပႅတ်ႈ။ ၸႂ်ႈတႄႉၸင်ႇၶႆႈ လႆႈႁၼ်ယဝ်ႉၸင်ႇဢုပ်ႇ။ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႇ။ ၸႂ်ႉတူဝ်ၵဝ်ႇႁဵတ်း ၸင်ႇလႆႈၼင်ႇၸႂ်။ ၸႂ်ႉပိူၼ်ႈ ယႃႇၸႂ်ႉလၢႆ။ ၶူဝ်းၶွင်ၶၢႆ ယႃႇပေဢဝ်တွၼ်ႈပီႈၼွင်ႉ။ ၸႂ်ႉပိူၼ်ႈဢမ်ႇပၼ်ငိုၼ်း။ ဝၢႆးလိုၼ်းမႃးဢမ်ႇလႆႈထႅင်ႈ၊ ဝၢႆးလိုၼ်းမႃး ၸႂ်ႉပိူၼ်ႈဢမ်ႇလႆႈထႅင်ႈယဝ်ႉ။ ၸႂ်ႉပိူၼ်ႈဢမ်ႇပၼ်ငိုၼ်း၊ ဝၢႆးလိုၼ်းမႃး ၸႂ်ႉပိူၼ်ႈဢမ်ႇလႆႈထႅင်ႈယဝ်ႉ။ ၸႂ်ႉပိူၼ်ႈဢမ်ႇပၼ်ငိုၼ်း၊ ဝၢႆးလိုၼ်းမႃး ဢမ်ႇၸႂ်ႉထႅင်ႈလႆႈ၊ ဢမ်ႇၸႂ်ႉလႆႈထႅင်ႈယဝ်ႉ။ ပေႃးၸႂ်ႉႁႅင်းပိူၼ်ႈၵေႃႈ လူဝ်ႇပၼ်ငိုၼ်းပိူၼ်ႈဢႃႈ၊ လူဝ်ႇမီးၵႃႈတွပ်ႇတႅၼ်းမၼ်းၶႃႈဢေႃႈ။ မႂ်ႇသုင်ၶႃႈ ဢၢၼ်ႇတွၼ်ႈၸႃႉယဝ်ႉၵႂႃႇယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၸႃႉႁူမ်ႈၶီ လီႁူမ်ႈၸၢမ်ႇ။ ပဵၼ်ႁိုဝ်ၶႃႈ ထွမ်ႇတူၺ်း ၶေႃႈၵႂၢမ်း ၵႂၢမ်းၵပ်းထုၵ်ႇ ၼမ်ႉၵတ်ႉတၢင်းၶႅၼ်ႇ ၽူႈမီးပိင်ႇၺႃႇတႆးႁဝ်းၵူႈပွၵ်ႈ လီဢၢမ်းတႄႉတႄႉၶႃႈ။ ၶဝ်ၸဝ်ႈတႅမ်ႈဝႆႉ ၼႂ်းၸဝ်ႈၽူႈမီးပိင်ႇၺႃႇတႆး ၵူႈၸဝ်ႈ ၵူႈၸဝ်ႈတႅမ်ႈမႃးၼႆႉ ဢၼ်ၶႅမ်ႉၼႆႉ မီးၼမ်ၼႃႇ မီးၼမ်လိူဝ်ၼႆႉထႅင်ႈၵွၼ်ႇ။ ဢၼ်ႁဝ်းၶႃႈပႆႇႁၼ် မီးတင်းၼမ်၊ ဢၼ်ႁဝ်းၶႃႈပႆႇႁူႉ မီးတင်းၼမ်။ ၼႂ်းလိၵ်ႈလူင် ၼႂ်းသိပ်းသွင်လင်ႇၵႃႇ ပူၼ်ႉမႃးလၢႆပၢၵ်ႇပီၸိူဝ်းၼၼ်ႉ မီးထႅင်ႈၼမ်ၼႃႇ ၵႂၢမ်းၶႅမ်ႉၶႅမ်ႉ ႁဝ်းၶႃႈပႆႇႁူႉပႆႇႁၼ် မီးထႅင်ႈတင်းၼမ်ၶႃႈ။ ႁဝ်းၶႃႈလူဝ်ႇသွၵ်ႈႁႃ လူဝ်ႇလဵပ်ႈႁဵၼ်း ႁႂ်ႈၵဵပ်းႁွမ်တွမ်ၸု ႁဵတ်းပပ်ႉဢွၵ်ႇမႃး ႁႂ်ႈလႆႈဢဝ်ဢၢၼ်ႇၼႄၵၼ် ပဵၼ်ၵႂၢမ်းသွၼ် ဢၼ်မီးၵႃႈမီးၶၼ်။ ၵႂၢမ်းလၢတ်ႈၼိုင်ႈၵမ်း တၢၼ်ႇၶမ်းၼိုင်ႈၵျၢပ်ႈ၊ ၵႂၢမ်းလၢတ်ႈၼိုင်ႈၵမ်း တၢၼ်ႇၶမ်းၼိုင်ႈၸွႆႉ၊ ၵႂၢမ်းလၢတ်ႈၼိုင်ႈၵမ်း တၢၼ်ႇၶမ်းၼိုင်ႈပၼ်း။ ၵႂၢမ်းလီ ၵႂၢမ်းမျၢတ်ႈ သႅင်ၵႂၢမ်း မွၼ်းၵႂၢမ်း ႁဝ်းလူဝ်ႇၵဵပ်းမႃး ၸူးဝႆႉ ႁွမ်ဝႆႉ၊ မၼ်းပဵၼ်ဢမူၺ်ႇ တႃႇလုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈ။ ပီႈၼွင်ႉၶႄႇၼႆႉ ၶဝ်မီးၽိင်ႈဢၼ်လီၼႃႇ ၶဝ်ၶိုၼ်ႈယႂ်ႇမႂ်ႇသုင် ၵွပ်ႈပိူဝ်ႈၶဝ်သွၼ်ၵၼ် လွင်ႈလၵ်းလႅမ် လွင်ႈယူႇသဝ်း လွင်ႈပၢႆးမၢၵ်ႈမီး လွင်ႈတူင်ႇဝူင်းၵူၼ်း လွင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၶဝ်သွၼ်ၵၼ် ပဵၼ်ပပ်ႉ ပဵၼ်ပပ်ႉဝႆႉ။ ၵမ်ႈၼမ်သမ်ႉ ၼႂ်းႁဝ်းသမ်ႉ လိၵ်ႈၸိူင်ႉၼႆသမ်ႉၵႄႇ ႁဝ်းလႆႈႁၼ်ဝႆႉ လိၵ်ႈတြႃးၼမ်ၼႃႇ။ ၼႂ်းတႆးႁဝ်းၼႆႉ မီးၸႂ်လီၸႂ်မျၢတ်ႈ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မီးၼႂ်းတႆးႁဝ်း။ လွင်ႈၸႂ်လီၼႆႉ မီးတီႈတႆးၼႃႇ၊ ၸႂ်လီၼႆႉ မီးတီႈတႆး။ ပီႈၼွင်ႉတႆးၼႆႉ ၸႂ်လီ ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်မဵတ်ႉတႃႇ မေႃႁၵ်ႉပိူၼ်ႈ၊ ၸႂ်ၵရုၼႃႇ မေႃဢဵတ်းလူပိူၼ်ႈ၊ ၸႂ်မုတိတႃႇ မေႃႁူမ်ၸူမ်းပိူၼ်ႈ။ ပေႃးပိူၼ်ႈလႆႈလီၼႆ ႁူမ်ၸူမ်းၸွမ်းၶႃႈ ယိၼ်းလီၸွမ်းၶႃႈၼႃႇ။ ပေႃးပိူၼ်ႈလႆႈလီ ပေႃးပိူၼ်ႈလႆႈရူၺ်း ပေႃးပိူၼ်ႈလႆႈမၢၵ်ႈလႆႈမီး ပေႃးပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်ၼႃႇ မုတိတႃႇ ႁူမ်ၸူမ်း။ ၸႂ်ဢုပဵၵ်ႉၶႃႇသမ်ႉ မေႃပွႆႇဝၢင်းၼႃႇ ပွႆႇဝၢင်း။ ၵေႃႈယဝ်ႉမၼ်းလႄႈ ၵေႃႈယႃႇမၼ်းလႃႈ တိူင်းမၼ်းလႃႈ။ ဢၼ်ၼႆႉ ၵႂၢမ်းတႆးႁဝ်း ၵႂၢမ်းပႃႇလိ ပွင်ႇဝႃႈ ဢုပဵၵ်ႉၶႃႇ ပွႆႇဝၢင်းၼႃႇ။ ဝၢင်းလူင်း ပူင်ပႅတ်ႈ ၸႂ်ယဵၼ်၊ ဝၢင်းလူင်းပူင်ဝဵၼ် ဝၢင်းလူင်းပူင်ပဵၼ် ၸႂ်ယဵၼ် ၸႂ်ယဵၼ် ပဵၼ်တၢင်းၵတ်းယဵၼ် ပဵၼ်တၢင်းသိူဝ်းၸႂ်။ လွင်ႈလီၼႆႉ မီးတီႈတႆးႁဝ်း။ ပပ်ႉတြႃးၼမ် ၵႂၢမ်းသင်ႇသွၼ်ၼမ် လွင်ႈၸႂ်လီၸႂ်မျၢတ်ႈ လွင်ႈၸႂ်ယိုၼ်းၸႂ်ယၢဝ်း လွင်ႈမဵတ်ႉတႃႇ လွင်ႈမေႃႁၵ်ႉ လွင်ႈမေႃဢဵတ်းလူ လွင်ႈမေႃပွႆႇဝၢင်း လွင်ႈမေႃႁူမ်ၸူမ်းၼႆႉ မီးၼႂ်းတႆးႁဝ်းၵူႈၵေႃႉ။ တင်ႈတႄႇလဵၵ်ႉတေႃႇယႂ်ႇ 3,700 ၸႅၼ်ႇ။ ဢၼ်ၼႆႉ ၼႂ်းတႆးႁဝ်းၼႆႉ မီး 99.9% ၼမ်တႄႉတႄႉၼႃႇ။ ၵူၺ်းၵႃႈ ပီႈၼွင်ႉၶႄႇသမ်ႉ မီးလွင်ႈႁႃငိုၼ်း လွင်ႈပူၵ်းပွင်ၽဝတူဝ်ၵဝ်ႇ တႃႇၶိုၼ်ႈယႂ်ႇမႂ်ႇသုင် တႃႇမၢၵ်ႈတႃႇမီး ၶဝ်သမ်ႉမီးၼမ်ၼႃႇ၊ ပိူဝ်ႇသဵၼ်ႇမၼ်းသမ်ႉမီးၼမ်။ ဢၼ်ၼႆႉ ႁဝ်းၶႃႈ ဢဝ်မႃးလၢတ်ႈၼႄၼႆႉၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်လႂ်ၵျႃႉ ၽႂ်လႂ်လီ ၽႂ်လႂ်တူဝ်တွၼ်းၼႃႇ ႁဝ်းတေလႆႈဢဝ်တၢင်းလီၶွင်ပိူၼ်ႈၼၼ်ႉ မႃးပဵၼ်တွၼ်ႈသွၼ်ၶွင်ႁဝ်း ႁႂ်ႈႁဝ်းၶႃႈလႆႈပဵၼ်ၵူၼ်းၶိူဝ်းမၢၵ်ႈမီး လွင်ႈမၢၵ်ႈမီးၵႅၼ်ႇၶႅင် လွင်ႈပၢႆးပိင်ႇၺႃႇၵႅၼ်ႇၶႅင် လွင်ႈသူၼ်းတုမ်ၵႅၼ်ႇၶႅင် လွင်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် ႁိူဝ်ႈႁိူင်းပိူင်းသႂ် ဢၼ်ဝႃႈၼၼ်ႉ ႁႂ်ႈမီးၼႂ်းမိူင်းႁဝ်း ၼႂ်းၸိုင်ႈတႆးႁဝ်း။ ႁဝ်းလူဝ်ႇဢဝ်တၢင်းလီၶွင်ပိူၼ်ႈ ဢၼ်ပိူၼ်ႈႁဵတ်းယဝ်ႉၵႂႃႇႁေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး တူဝ်တွၼ်းႁိူဝ်ႈႁိူင်းယူႇၼၼ်ႉ ႁဝ်းၵေႃႈလဵပ်ႈႁဵၼ်းဢဝ်မႃးပဵၼ်တွၼ်ႈသွၼ်ႁဝ်း။ ႁဝ်းၵေႃႈၵဵပ်းဢဝ်ၶွင်လီပိူၼ်ႈ ပွင်လီႁဝ်းၵေႃႈဢဝ်မႃးၸႂ်ႉ ႁဝ်းၵေႃႈတေလႆႈလီမိူၼ်ပိူၼ်ႈ။ ၶွင်လီႁဝ်းၵေႃႈႁဝ်းမီးယူႇ ႁဝ်းၵေႃႈသမ်ႉႁႃမႃးထႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ မၢၵ်ႈယဝ်ႉမၢၵ်ႈထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ၼႆၶႃႈဢေႃႈ။ လီသေဢွၼ် တွၼ်းသေၵဝ်ႇ ၶႅမ်ႉထႅင်ႈ။ ၼင်ႇၸဝ်ႈၸွမ်ပွင်ၸိုင်ႈလူင် ၸဝ်ႈၵွၼ်းၸိူင်း သွၼ်ဝႃႈ မေး ႁၵ်ႉ ၽွမ်ႉ ၸွႆႈ ၵႂၢမ်းသီႇၶေႃႈ။ မေး ႁၵ်ႉ ၽွမ်ႉ ၸွႆႈ ၵႂၢမ်းသီႇၶေႃႈၼႆႉ ၵႂၢင်ႈဝႃႈၵႂၢင်ႈဢႃႉ ၶႅမ်ႉဝႃႈၶႅမ်ႉဢႃႉၼႃႇ ၶႅမ်ႉတႄႉတႄႉၼႃႇ။ ႁဝ်းမႃးမေးႁႂ်ႈၶႅမ်ႉၼႃႇ မေးတူဝ်ၸႂ်ႁဝ်း မေးတၢင်းလၢတ်ႈတၢင်းၸႃႁဝ်း မေးလွင်ႈယူႇလွင်ႈသဝ်း မေးလွင်ႈႁဵတ်းလွင်ႈသၢင်ႈ မေးဝၢၼ်ႈမေးမိူင်း မေးႁိူၼ်းမေးယေး မေးတီႈယူႇတီႈသဝ်း မေးဢၵျၢင်ႉတၢင်းယၢမ်ႈတူဝ်ၵဝ်ႇ မေးၵူႈမဵဝ်းၵူႈမဵဝ်းၼႆႉ ပိူၼ်ႈႁွင်ႉဝႃႈမေးၼႃႇ မေးႁႂ်ႈလီၼၼ်ႉၼႃႇ။ ႁၵ်ႉၼႆၵေႃႈ ႁၵ်ႉတူဝ်ႁၵ်ႉၸႂ် ႁၵ်ႉတူဝ်ၶိင်း သုၵ်ႈသီလုမ်းလႃး ႁႂ်ႈမူတ်းသႂ် ႁႂ်ႈၵိၼ်ဢႃႇႁၢၼ် ဢႃႇႁႃႇရ ၵိၼ်တၢင်းၵိၼ်ဢၼ်ပဵၼ်ႁႅင်း ၵိၼ်တၢင်းၵိၼ်ႁႂ်ႈပဵၼ်ဢီႈယႃ ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈပၢႆးယူႇလီၵႅၼ်ႇၶႅင်ၼႃႇ။ မေးႁၵ်ႉၼႃႇ ႁၵ်ႉတူဝ်ႁၵ်ႉၸႂ် ႁၵ်ႉလိၵ်ႈႁၵ်ႉလၢႆး ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉၼႃႇ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၼႆႉ မၼ်းၵႂၢင်ႈၵႂႃႇတီႈလဵဝ် ႁၵ်ႉၼႆႉ မေးလႄႈၵေႃႈႁၵ်ႉၼႃႇ ပေႃးမေးႁၵ်ႉ ပေႃးႁၵ်ႉၵေႃႈႁၢမ်ႈၽွမ်ႉၼႃႇ ပေႃးၽွမ်ႉဢၼ်ဝႃႈၼၼ်ႉ ၽွမ်ႉၵၼ်လူလွမ်လုမ်းလႃး ၽွမ်ႉၵၼ်ႁၵ်ႉပေႃႈႁၵ်ႉမႄႈ ၽွမ်ႉၵၼ်ယူႇသေပေႃႈမႄႈ ၽွမ်ႉၵၼ်လုမ်းလႃးပေႃႈမႄႈ ၽွမ်ႉၵၼ်လၢတ်ႈၵႂၢမ်းလီ ၽွမ်ႉၵၼ်ႁႃတၢင်းႁူႉ ၽွမ်ႉၵၼ်သွၼ်ပိင်ႇၺႃႇ ၽွမ်ႉၵၼ်ႁႃငိုၼ်း ႁၵ်ႉၵၼ်ၽွမ်ႉၵၼ်ၼႃႇ။ ဢၼ်ၼႆႉသမ်ႉပွင်ႇဝႃႈ ၽွမ်ႉဢဝ်တင်ႈတႄႇတူဝ်ႁဝ်း ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၼႂ်းႁိူၼ်းႁဝ်း ၸိူဝ်ႉၶိူဝ်းႁဝ်း ၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း ၼႂ်းမိူင်းႁဝ်း ၽွမ်ႉၵၼ်ၵႂႃႇၸိူင်ႉၼႆ မေးႁၵ်ႉၽွမ်ႉ ၸွႆႈ ဢၼ်ဝႃႈသမ်ႉ ၸွႆႈဢဝ်တီႈတူဝ်ႁဝ်းၼႆႉ မိုဝ်းၶွၼ်သၢႆႉ ၸွႆႈတူဝ်ၶိင်းႁဝ်းလႆႈၸိူင်ႉႁိုဝ်၊ မိုဝ်းၶွၼ်ၶႂႃ ၸွႆႈတူဝ်ၶိင်းႁဝ်းလႆႈၸိူင်ႉႁိုဝ်၊ မိုဝ်းႁဝ်းၼႆႉ ၶိုၼ်းၸွႆႈတူဝ်ႁဝ်းလႆႈၸိူင်ႉႁိုဝ်၊ တိၼ်ႁဝ်းသမ်ႉ ၶိုၼ်းၸွႆႈၶၼ်ႇထႃႇႁဝ်းလႆႈၸိူင်ႉႁိုဝ်ဝႃႈ။ တိၼ်မိုဝ်းပဵၼ်ၶႃႈတွင်ႉ ၸွႆႈဢဝ်တီႈတူဝ်ႁဝ်းၼႆႉ ႁႂ်ႈၶႅမ်ႉ၊ ဢဝ်မိုဝ်းယိပ်းဝီႁူဝ်မႃးဝီႁႂ်ႈလိူမ်ႈ၊ ဢဝ်မိုဝ်းယိပ်းဢဝ်ၼမ်ႉမႃးၵိၼ်၊ ဢဝ်မိုဝ်းယိပ်းဢဝ်ၶဝ်ႈမႃးၵိၼ် ၸိူင်ႉၼႆ ပဵၼ်မိုဝ်းၼႆႉၸွႆႈၶႃႈ။ ၸွႆႈဢဝ်တီႈတူဝ်ႁဝ်းၼႆႉၼႃႇ၊ ၸွႆႈတူဝ်ႁဝ်းၶႅမ်ႉဢဝ် ပႄႉတူဝ်ၶႅမ်ႉလႅပ်ႈဢဝ်။ ပေႃးတူဝ်ႁဝ်းပႄႉၸုင်ႇတဵမ်ထူၼ်ႈၶႅမ်ႉလႅပ်ႈဢဝ် ႁဝ်းၵေႃႈၸွႆႈလုၵ်ႈလၢင်းႁဝ်း ၸွႆႈပီႈၼွင်ႉႁဝ်း ၸွႆႈၸိူဝ်ႉၶိူဝ်းႁဝ်း ၸွႆႈပေႃႈၸွႆႈမႄႈႁဝ်း ၸွႆႈႁိူၼ်းၸွႆႈယေးႁဝ်း ၸွႆႈလုၵ်ႈၸွႆႈမေးႁဝ်း ၸွႆႈၼႃႈႁိူၼ်းႁဝ်း ၸွႆႈပီႈၼွင်ႉႁဝ်း ၸွႆႈၵၢၼ်ဝၢၼ်ႈၵၢၼ်ၼႃးႁဝ်း ႁႂ်ႈၶႅမ်ႉၼႃႇ။ ပိူၼ်ႈႁွင်ႉဝႃႈၸွႆႈ ၸွႆႈၵူႈတီႈ ၸွႆႈၵူႈမဵဝ်း ၸွႆႈၵူႈလွင်ႈ ၸွႆႈၵူႈပၢႆးပၢႆး ၸွႆႈဢုပ်ႇၸွႆႈလၢတ်ႈ ၸွႆႈသင်ႇၸွႆႈသွၼ် ၸွႆႈတူၺ်းၸွႆႈလွမ် ၸွႆႈထတ်းသၢင် ၸွႆႈမူၼ်ႉမႄး ၸွႆႈပူၵ်းပွင် ၸွႆႈတၵႃႉၸွႆႈ ၵူႈပၢႆးပၢႆး ဢၼ်လႂ်လီ ထႅမ် ပိူၼ်ႈဢဝ်မႃးထႅမ် ဢၼ်လႂ်လီၵေႃႈ ႁွင်ႉဝႃႈၸွႆႈ မေးႁၵ်ႉၽွမ်ႉၸွႆႈ ၸွႆႈတေႃႇထိုင်ၵၢၼ်သႃႇသၼႃႇ ႁိူဝ်ႈႁိူင်းပိူင်းသႂ် ၵၢၼ်သႃႇသၼႃႇ ၵၢၼ်ၵၢၼ်ၵၢၼ်ၵျွင်း ၵၢၼ် ႁိူၼ်းၵၢၼ်ယေး ၵၢၼ်ဝၢၼ်ႈၵၢၼ်ၼႃး ၵၢၼ်ပူၵ်းပွင်ၽိင်ႈငႄႈ ၵၢၼ်လိၵ်ႈလၢႆး ၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်ပွင်ႇၸႂ် ၵၢၼ်ၵပ်းသိုပ်ႇ ၵၢၼ်ပၢႆးမၢၵ်ႈမီး ၵၢၼ်ၽုၵ်ႇသွမ်ႈ ၵၢၼ်ပၢႆးယူႇလီ ႁႂ်ႈလႆႈၵိၼ် တၢင်းၵိၼ်ႁႂ်ႈပဵၼ်လွင်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ၸွႆႈၼႃႇ။ မေးႁၵ်ႉၽွမ်ႉၸွႆႈၼႃႇ။ ၸွႆႈဢၼ်ဝႃႈၼၼ်ႉၵေႃႈ ၵႂၢင်ႈတေႃႇထိုင်ၵမ်ႇၽႃႇ။ မေးဢၼ်ဝႃႈၵေႃႈ မေးဢဝ်တင်ႈတႄႇတူဝ်ႁဝ်း မိူဝ်းထိုင်ၸၼ်ႉလုမ်ႈၾႃႉၼႃႇ။ မေးႁၵ်ႉဢၼ်ဝႃႈၵေႃႈ ႁၵ်ႉတူဝ်ႁဝ်း ၸႂ်ႁဝ်း ၵႂၢင်ႈၶိုၼ်ႈၵႂႃႇ မိူၼ်ၼင်ႇ ပိူၼ်ႈတူၼ်ႈမႆႉယႂ်ႇယႂ်ႇႁေၵေႃႈ မီးၵိင်ႇ မီးဝႂ် မီးၵၢၼ်ႈ လူင်းၵႂႃႇ ၼၼ်ႉၼႃႇ။ ၼူၵ်ႉလီၼိုင်ႈတူၼ်ႈၼႃႇ တူၼ်ႈမႆႉလီၼိုင်ႈတူၼ်ႈ ၼူၵ်ႉယူႇမူၼ်ႈပဵၼ်မိုၼ်ႇ၊ တူၼ်ႈမႆႉလီၼိုင်ႈတူၼ်ႈ ၼူၵ်ႉယူႇမူၼ်ႈပဵၼ်သႅၼ်ၼႃႇ၊ တူၼ်ႈမႆႉလီၼိုင်ႈတူၼ်ႈ ၼူၵ်ႉယူႇမူၼ်ႈပဵၼ်လၢၼ်ႉၼႃႇ။ တူၼ်ႈမႆႉၼႆႉ ပွင်ႇၶႅမ်ႉ တူၼ်ႈမၼ်းယႂ်ႇ ႁူမ်ႈၽူၺ်းမၼ်းၵတ်းယဵၼ် ၼူၵ်ႉၶဝ်ၵေႃႈမႃးၼွၼ်း ၼွၼ်းပဵၼ်မိုၼ်ႇတူဝ် သႅၼ်တူဝ် လၢၼ်ႉတူဝ်ၵေႃႈလႆႈၼႃႇ။ တူၼ်ႈမႆႉလီၼိုင်ႈတူၼ်ႈ ၼူၵ်ႉယူႇမူၼ်ႈပဵၼ်သႅၼ်ပဵၼ်လၢၼ်ႉၼႃႇ။ မေးႁၵ်ႉၽွမ်ႉၸွႆႈ ၵႂၢမ်းသီႇၶေႃႈၼႆႉ ၵဵပ်းတွင်းဝႆႉၼႃႇ။ ပူတ်းတွင်းဢဝ် ႁႂ်ႈဝူၼ်ႉ တီႈပွင်ႇမၼ်း တီႈပွင်ႇမၼ်း ၵႂၢင်ႈတႄႉၵႂၢင်ႈဝႃႈ ၵႂၢင်ႈလိူဝ်ၼမ်ႉသမုတ်ႉတရႃႇ ၵႂၢင်ႈတႄႉတႄႉ။ ဢဝ်ပဵၼ်တၢင်းႁူႉတွၼ်ႈသွၼ် ဢဝ်ပဵၼ်တွၼ်ႈသွၼ် ဢဝ်ပဵၼ်ၵႂၢမ်းသွၼ်။ တၢင်ႇဝႃႈ တႆးႁဝ်းၵေႃႈၵျႃႉ တႆးႁဝ်းၵေႃႈၶႅၼ်ႇ မီးပၢႆးဝူၼ်ႉလီ မီးဢွၵ်းဢေႃလီ ႁဵတ်းသင်လႄႈ ႁႂ်ႈဢမ်ႇၶိုတ်းမၢၼ်ႈၶဝ်လႃႇၼႆ ၵေႃႈမၢၼ်ႈၶဝ်ၼႆႉ မႃးတၢင်းၵူတ်ႉ ႁဝ်းသမ်ႉၵႂႃႇတၢင်းသိုဝ်ႈ ႁဝ်းသမ်ႉဢဝ်ထမ်းတြႃးႁေလၢတ်ႈတေႃႇ ၶဝ်သမ်ႉဢဝ်လွင်ႈၵူတ်ႉ လွင်ႈငွၵ်းၼႃႇ ၸိၵ်းၸႅၵ်ႇ ဢၼ်ဝႃႈ ၵူတ်ႉၵႂႃႇၵူတ်ႉမႃး ႁႂ်ႈဢုပ်ႇႁဝ်း ၸိူင်ႉၼႆ ႁဝ်းသုမ်းၺၢၼ်ႇပိူၼ်ႈၼေႃႈ။ ပပ်ႉလိၵ်ႈတႆးႁဝ်းၼႆႉ တႅမ်ႈ 2 လိူၼ်ၼႃႇ ၵူႈပွၵ်ႈၼႆႉ တႅမ်ႈ 2 လိူၼ်ၼႆႉ ယဝ်ႉပပ်ႉၵူၺ်း။ တႅမ်ႈႁူၵ်းလင်ႇၵႃႇ 12 လင်ႇၵႃႇ တႅမ်ႈ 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 2 လိူၼ်ၼႆႉ ယဝ်ႉပပ်ႉ။ ပေႃးယဝ်ႉပပ်ႉၼႆ ႁႂ်ႈႁႅၼ်းပွႆးထမ်းႁေ ၶိုၼ်းၸရေးႁေႃးႁေ ၶိုၼ်းထွမ်ႇလိၵ်ႈထွမ်ႇထမ်းႁေ ႁဵတ်းပွႆးၸႃႇၵႃႉႁေ ယၢတ်ႇၼမ်ႉႁေ သမ်ႉၶိုၼ်းၸီႇမၢၼ်ႇၸီႇသႅင် တႃးႁၵ်ႉတဵၵ်းၶမ်းႁေ သႂ်ႇဝႆႉၼႂ်းတိုၵ်းတႂ်ႈၶိင်ႇၽြႃးၼၼ်ႉ ဢလၢင်းမၼ်းသမ်ႉပေႃးမႅၼ်ႈၵႂႃႇပဵၼ် 30,000 40,000 ၶႃႈ ပပ်ႉၼၼ်ႉ။ တင်းၵႃႈတႅမ်ႈႁေ တင်းၵႃႈလူႇၸႃႇၵႃႉႁေ လဵင်ႉပီႈၼွင်ႉႁေ ႁႅၼ်းပွႆးယၢတ်ႇၼမ်ႉ ႁႅၼ်းပွႆးထမ်းႁေ 30,000 ထိုင် 60,000 ၵေႃႈလႆႈဝႆႉပပ်ႉလဵဝ်ၵူၺ်း။ ဢၼ်ၼႆႉပဵၼ်လၢႆးႁဝ်းၶႃႈႁဵတ်းမႃးၼႃႇ။ မၢၼ်ႈၶဝ်သမ်ႉႁဵတ်းႁိုဝ်ၼႆ မၢၼ်ႈၶဝ်သမ်ႉပေႃးတႅမ်ႈၼိုင်ႈပပ်ႉၼႆ ၶဝ်သမ်ႉ ၼမ်ႉၵေႃႈဢမ်ႇလူဝ်ႇယၢတ်ႇ ႁႅၼ်းပွႆးထမ်းၵေႃႈၶဝ်ဢမ်ႇလူဝ်ႇႁႅၼ်း ၸီႇမၢၼ်ႇၸီႇသႅင်ၶဝ်ၵေႃႈဢမ်ႇၸီႇ ၶဝ်ဢမ်ႇတႃးႁၵ်ႉၶႃႈ။ ပေႃးၶဝ်တႅမ်ႈလႆႈပပ်ႉၼႆ ၶဝ်ဢဝ်ၵႂႃႇတီႈႁူင်းၽိမ်းၶႃႈ ၶဝ်ဢဝ်ၵႂႃႇတီႈပုင်ႇၼႆႉတႆႈၼႃႇ ဢဝ်ၵႂႃႇတီႈတိုၵ်းပေႃႉလိၵ်ႈ ၶဝ်တႅမ်ႈလႆႈပပ်ႉၼႆ ၶဝ်ဢဝ်ၵႂႃႇတီႈတိုၵ်းပေႃႉလိၵ်ႈ ၶဝ်ၵႂႃႇပေႃႉ ဢွၵ်ႇမႃး 3,000 5,000 2,000 ႁဵတ်းၼႆ ၸႂ်ႈပိုၼ်လူင်းၵႂႃႇတင်းမိူင်း။ ပေႃးပိုၼ်လူင်းၵႂႃႇတင်းမိူင်းၼႆ မၼ်းၽႄႈၶႃႈၼႃႇ မၼ်းၽႄႈ။ ဢၼ်ၼႆႉၶႃႈ တီႈဝႃႈလိၵ်ႈတႆးႁဝ်း ဢမ်ႇပဵင်းပိူၼ်ႈၼႆႉ တီႈၼႆႈၶႃႈ ၸီႉၼႄ ႁဝ်းမီးငိုၼ်းၼမ်လိူဝ်မၢၼ်ႈ ႁဝ်းမီးငိုၼ်းထုၼ်းမၼ်းၼမ်လိူဝ်မၢၼ်ႈ လၢႆးႁဵတ်းႁဝ်းသမ်ႉ မၼ်းၵႂႃႇပေႃႉတၢင်းတၢင်းၼႃႇၶႃႈၼႃႇၼေႃႈ။ ပီႈၼွင်ႉမၢၼ်ႈၶဝ်သမ်ႉ ဢဝ်ၵႂႃႇပေႃႉတီႈပုင်ႇၼႅၵ်ႉတႅၵ်ႉၼႃႇ ပုင်ႇၼႆႉတႆႈၼႆႉႁႃႉ ႁူင်းၽိမ်းၼၼ်ႉၼႃႇ တိုၵ်းပေႃႉလိၵ်ႈၼႃႇ ပိူၼ်ႈတႅမ်ႈလႆႈမႃးပပ်ႉ ပိူၼ်ႈပေႃႉ 2,000 5,000 ပိုၼ်တင်းမိူင်းၼႃႇ။ တႆးႁဝ်းသမ်ႉ တႅမ်ႈၶဝ်ႈတၢင်းပဵၼ် 2 လိူၼ်ၼႃႇ တႅမ်ႈပဵၼ် 3 လိူၼ် 6 လိူၼ်ၼႃႇ ယဝ်ႉပပ်ႉလဵဝ်။ ပေႃးယဝ်ႉၼႆ သမ်ႉၶိုၼ်းႁေႃးလိၵ်ႈႁေႃးထမ်း ႁဵတ်းပွႆးၸႃႇၵႃႉ လဵင်ႉၶဝ်ႈယႃႇၵူႉ ယဝ်ႉၵေႃႈၶိုၼ်းႁဵတ်းပွႆးထမ်း 3 ဝၼ်း 7 ဝၼ်း လဵင်ႉပီႈလဵင်ႉၼွင်ႉ ယၢတ်ႇၼမ်ႉၵမ်ဝူၺ် ယဝ်ႉၵေႃႈ ဢူဝ်း ငိုၼ်းႁဝ်းၼႆႉ သဵင်ႈပဵၼ်ဢၢၼ်ႇမိုၼ်ႇ။ ပေႃးႁဝ်းသဵင်ႈဢဝ်ၼႆ ၶၢႆဝူဝ်းၶၢႆၵႂၢႆးၵေႃႈၶၢႆဢႃႉ မၢင်ၵေႃႉ ငိုၼ်းၸူးဝႆႉႁွမ်ဝႆႉၵေႃႈ ဢဝ်ဢွၵ်ႇမႃးၸၢႆႇ ဢဝ်မႃးလူႇမႃးတၢၼ်း ႁဵတ်းပဵၼ်တႃႇၼ ၸၢတ်ႈၼႃႈဝၼ်းလင် တႃႇၼပႃႇရမီႇသၢင်ႈဝႆႉ။ ၼႆႉ လိၵ်ႈတႆးႁဝ်း ၸင်ႇဝႃႈ လၢႆးႁဵတ်းလိၵ်ႈတႆးၵေႃႈ ၶႅမ်ႉၵျႃႉ လီၵျႃႉ တႄႉဝႃႈ ပဵၼ်တြႃးၶႃႈၼႃႇၼေႃႈ၊ ပဵၼ်တြႃး မီးဝႆႉၼႂ်းတူႈ ၼႂ်းတိုၵ်းမၢၼ်ႈ ၼႂ်းပေတူဝ်မၢၼ်ႈ။ မၢၼ်ႈၶဝ်သမ်ႉ ပေႃႉပပ်ႉ သမ်ႉမီးပပ်ႉၼႆ သမ်ႉၵႂႃႇပေႃႉတိုၵ်း ႁူင်းၽိမ်းသေၵမ်း ပိုၼ်လူင်းၵႂႃႇ 3,000 5,000 ၵႂႃႇၵႆၼႃႇ။ ႁဝ်းသမ်ႉမီးပပ်ႉလဵဝ် ႁႂ်ႈသႂ်ႇဝႆႉၼႂ်းတူႈ ႁႂ်ႈဝႆႈၶမ်ဝႆႈၼႂ်ၼႃႇ။ ပေႃးၼႂ်းဝႃႇမႃး ၸင်ႇၵွႆႈပၢင်းၵႂႃႇတီႈၵျွင်း ပူႇသိၼ်ၼၢႆးသိၼ် ႁဝ်းၵႂႃႇၼွၼ်းၵျွင်း ၸင်ႇလႆႈႁေႃးဝၼ်းသိၼ်ဝၼ်းထမ်း ၵႃႈၼၼ်ႉၵႃႈႁႃႉၼႃႇ။ ဢၼ်ၶႅမ်ႉၶႅမ်ႉၵေႃႈမီး မီးၼမ်ၼႃႇ ၵူၺ်းၵႃႈ ႁဝ်းဢမ်ႇလႆႈပိုၼ်ၽႄႈၼႃႇၼေႃႈ။ ၵႂႃႇ လွင်ႈပိုၼ်ၽႄႈႁဝ်း ၵႅပ်ႈၵႄႇၵႂႃႇဢိတ်းၼိုင်ႈၼႃႇ။ တင်ႈတႄႇၼႆႉၵႂႃႇၼႃႈၼႆႉ ႁဝ်း ပေႃးၽႂ်ပဵၼ်ၵူၼ်းမီးငိုၼ်းၼမ်ၼႃႇ ႁဝ်းလူဝ်ႇပေႃႉလိၵ်ႈပိုၼ်ၼမ်ၼမ် ႁႂ်ႈပပ်ႉလိၵ်ႈဢၼ်ၶႅမ်ႉၶႅမ်ႉ ႁႂ်ႈပေႃးၸေးလူင်းၵႂႃႇ ၵူႈဝၢၼ်ႈ ၵူႈဝၢၼ်ႈ ၵူႈႁိူၼ်း ၵူႈႁိူၼ်းၼႃႇ။ ၼိုင်ႈႁိူၼ်းလႂ် ႁႂ်ႈမီးဝႆႉ ၼိုင်ႈပပ်ႉ သွင်ပပ်ႉ သၢမ်ပပ်ႉ ႁႃႈပပ်ႉ ႁႂ်ႈၼႆ ႁႂ်ႈမီးၵူႈႁိူၼ်းဢႃႈ။ ပေႃးပဵၼ်ႁိူၼ်းပီႈၼွင်ႉတႆးႁဝ်းၼႆႉ ႁႂ်ႈမီးပပ်ႉလိၵ်ႈဢၼ်ၶႅမ်ႉၶႅမ်ႉ ပပ်ႉလိၵ်ႈဢၼ်လႂ်ၶႅမ်ႉ ပပ်ႉလိၵ်ႈဢၼ်လႂ်လီ ပပ်ႉလိၵ်ႈဢၼ်လႂ်ပၼ်တၢင်းႁူႉၼႃႇ ႁႂ်ႈမီးၵူႈႁိူၼ်းၼႃႇ။ ပေႃးပဵၼ်ႁူဝ်ၼႃႈႁိူၼ်းၼႆၵေႃႈ လူဝ်ႇသိုဝ်ႉပပ်ႉလိၵ်ႈႁဝ်းၼႆႉ သိုဝ်ႉမိူဝ်းဝႆႉၵႃႈႁိူၼ်းၼႃႇ။ ပေႃးၶႅၵ်ႇမႃးၵေႃႈလႆႈဢၢၼ်ႇ ပေႃးႁဝ်းတၼ်းႁဝ်းၵေႃႈလႆႈဢၢၼ်ႇ ႁဝ်းလူဝ်ႇသိုဝ်ႉ။ ပေႃးမီးၵူၼ်းႁဵတ်းၵေႃႈ လူဝ်ႇမီးၵူၼ်းသိုဝ်ႉ၊ ပေႃးဢမ်ႇမီးၵူၼ်းသိုဝ်ႉၵေႃႈ ၵူၼ်းႁဵတ်းသမ်ႉလူင်းဢလၢင်းၼမ်ၼမ်။ ပေႃးပီႈၼွင်ႉသမ်ႉၸွႆႈသိုဝ်ႉၼႆၵေႃႈ မၼ်း ၵူၼ်းဢၼ်လူင်းသမ်ႉ ဝႃႈၸိူင်ႉႁိုဝ်ဝႃႈ ၵႂၢမ်းၸဝ်ႈလုင်းတၢင်းၵေး တီႈမိူင်းတွင်ႇၵျီးဝႃႈ ပႂ်ႉမွင်းၵူၼ်းမႃးသိုဝ်ႉၶႃႈဢေႃႈ ပပ်ႉၶႃႈၼႆႉ။ ပေႃးဝႃႈပီႈၼွင်ႉပႆႇမႃးသိုဝ်ႉၵေႃႈ တိုၵ်ႉပဵၼ်ၵွင်ၸေႈဝႆႉႁႂ်ႈၼႆၶႃႈ။ ပေႃးဝႃႈပီႈၼွင်ႉမႃးသိုဝ်ႉမိူဝ်းၼႆ ၸင်ႇၵွႆႈပဵၼ်ဢၵျူဝ်းၶႃႈ ၼႆ ပီႈၼွင်ႉၵေႃႈလႆႈဢၢၼ်ႇ ၶႃႈၵေႃႈၸင်ႇၵွႆႈလႆႈငိုၼ်း ဝႃႈၸိူင်ႉၼၼ်ၼႃႇ။ ပေႃးႁဝ်းႁဵတ်းဢွၵ်ႇမႃးပဵၼ်ႁဵင် ပဵၼ်ႁဵင်ၼႆၵေႃႈ ပီႈၼွင်ႉတႆးႁဝ်း လူဝ်ႇႁၼ်ၵၼ်လႄႈၵေႃႈ သိုဝ်ႉၶႃႈ သိုဝ်ႉမိူဝ်းဝႆႉတီႈၸပ်းႁေႃၸပ်းႁိူၼ်းၶႃႈ သိုဝ်ႉမိူဝ်းဝႆႉၸပ်းႁေႃၸပ်းႁိူၼ်းၼႃႇ သိုဝ်ႉမိူဝ်းဝႆႉတီႈႁေႃတီႈႁိူၼ်းၽႂ်ႁိူၼ်းမၼ်း ဢၼ်ပဵၼ်ပပ်ႉလိၵ်ႈတႆးႁဝ်းၼႆႉ သိုဝ်ႉ လူဝ်ႇၸွႆႈသိုဝ်ႉၶႃႈ လူဝ်ႇၸွႆႈသိုဝ်ႉပပ်ႉၼႃႇ။ ပေႃးႁဵတ်းၸိူင်ႉၼၼ် ၸင်ႇၶိုၼ်ႈယႂ်ႇမႂ်ႇသုင်ၶႃႈ။ ၼႆႉပဵၼ်သဵၼ်ႈတၢင်း တႃႇတေၶိုၼ်ႈယႂ်ႇမႂ်ႇသုင် တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁဝ်းၶႃႈလူဝ်ႇသိုဝ်ႉၼမ်ၼမ်ၶႃႈၼႃႇ။ သိုဝ်ႉၼမ်ၼမ် ဢၢၼ်ႇၵေႃႈယဝ်ႉ ဢမ်ႇဢၢၼ်ႇၵေႃႈယဝ်ႉ သိုဝ်ႉၼမ်ၼမ်ၶႃႈ။ သိုဝ်ႉမိူဝ်းလူႇတီႈၵျွင်းၵေႃႈလႆႈ သိုဝ်ႉမိူဝ်းဝႆႉတီႈၶဵင်ႇၽြႃးၵေႃႈလႆႈ ပေႃးႁဝ်းၵႂႃႇၵၼ်ႇတေႃးၵေႃႈ သိုဝ်ႉၵႂႃႇလူႇၵူၼ်းထဝ်ႈၵေႃႈလႆႈၼႃႇ။ ၵူၼ်းထဝ်ႈၼႆႉ ပိူၼ်ႈမီးငိုၼ်း ၵူၼ်းၼုမ်ႇၼႆႉမီးငိုၼ်းၵေႃႈ သိုဝ်ႉၵႂႃႇလူႇၵူၼ်းထဝ်ႈ သိုဝ်ႉၵႂႃႇတွၼ်ႈၵူၼ်းထဝ်ႈ သိုဝ်ႉၵႂႃႇတွၼ်ႈတႆးၵေႃႉၼႃႇ။ သိုဝ်ႉတိၵ်းတိၵ်းၶႃႈ ပေႃးႁၼ်ပပ်ႉလိၵ်ႈၼႆႉ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇႁဵတ်းၸိူင်ႉၼႆၶႃႈ။ ၼႃႇ ႁဵတ်းၸိူင်ႉၼႆၼႆႉ တေၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းဢမ်ႇသိုဝ်ႉ ပေႃးႁဝ်းဢမ်ႇလွမ်တူၺ်းမၼ်းၼႆႉ မၼ်းထိူင်းၶႃႈ မၼ်းထိူင်း။ ႁဝ်းလူဝ်ႇၸွႆႈၵၼ်ၼႃႇ မၼ်းဢမ်ႇၸႂ်ႈၵၢၼ်ၵေႃႉလဵဝ် ၵၢၼ်ၸိူဝ်ႉၸၢတ်ႈ လိၵ်ႈလၢႆး ၸိူဝ်းၼႆႉ မၼ်းပဵၼ်တႃႇၵူၼ်းတင်းၼမ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၼ်းတင်းၼမ် ၵူႈၵေႃႉၵူႈၵူၼ်းၶႃႈ။ လီႁူႉၵူႈၵေႃႉ လီမေႃၵူႈၵူၼ်း ဢၼ်ၸဝ်ႈလုင်းတၢင်းၵေး တွင်ႇၵျီးဝႃႈၼၼ်ႉၼေႃႈ။ လီႁူႉၵူႈၵေႃႉ လီမေႃၵူႈၵူၼ်းၼႃႇၶႃႈ။ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ဢုပ်ႇပေႃႈမႄႈပီႈၼွင်ႉၶဝ်မႃးၵေႃႈႁိုင်ဢႃႈ။ ၼႂ်းတွၼ်ႈၸႃႉၼႃႇ ၵႂၢမ်းၵပ်းတုၵ်ႉတွၼ်ႈၸႃႉ လိုဝ်ႈၵႂႃႇၵႃႈၼႆႉၵွၼ်ႇ။ ၵမ်းတေဢုပ်ႇထႅင်ႈ ပေႃးၸႃႉၵေႃႈ ၵ ၶ င ၸ ၵမ်းၼႆႉတေမႃးတွၼ်ႈသႃႉၶႃႈ။ တေသိုပ်ႇၵႂႃႇတွၼ်ႈသႃႉၶႃႈ။ ၵိုတ်းႁႂ်ႈတွၼ်ႈၵၼ် ႁႂ်ႈပဵၼ်တွၼ်ႈပဵၼ်တွၼ်ႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈ။ ပႂ်ႉထွမ်ႇတွၼ်ႈသႃႉထႅင်ႈၶႃႈ။ ၵႂၢမ်းၵပ်းတုၵ်ႉတွၼ်ႈသႃႉၶႃႈ။ သႃႉဝႃႈသႅင် ငဝ်းသီလႅင်မၢပ်ႈႁိူဝ်ႈ၊ သႃႉဝႃႈသိူဝ် တီႈယူႇၼိူဝ်သၼ်လွႆလူင်ၼႆႉၼႃႇ။ သႃႉဝႃႈသိူဝ် တီႈယူႇၼိူဝ်သၼ်လွႆမိူင်းတႆးၼႃႇ။ သႃႉဝႃႈသိူဝ် တီႈယူႇၼိူဝ်သၼ်လွႆ၊ သႃႉဝႃႈသႅင် ငဝ်းသီလႅင်မၢပ်ႈႁိူဝ်ႈၼႃႇ။ သႃႉၼႆႉဝႃႈၸိူင်ႉၼၼ်ၼႃႇ။